တၢင်တေလူႉ ယႃႇသုတ်ႇဢၢႆႁိုၼ် မီးၶမ်းမီးငိုၼ်း ယႃႇပေသိုဝ်ႉဝူဝ်းၵႂၢႆးၶဝ်ႈမဝ်ႉ မီးပိတ်ႉၸေးမီးၶဝ်ႈ ယႃႇပေလဵင်ႉဢၢႆသၼၢဝ် ပေႃးတေလၢတ်ႈၵႂၢမ်းၽၢဝ်ႇ ႁႂ်ႈမေႃၵမ်ၵွင်ႈၵေႃႉၶႃႈဢေႃႈ။ မႂ်ႇသုင်ၶႃႈ ယိၼ်းလီႁူမ်ၸူမ်း ႁပ်ႉတွၼ်ႈပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈၸၢဝ်းၶိူဝ်း ၵူႈၸိူဝ်ႉၸၢတ်ႈ ပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈတီႈၵူႈလႅၼ် ၵူႈၸွၵ်းၵူႈၸဵင်ႇၶႃႈဢေႃႈ။ ၶႃႈႁဝ်း ပေႃႈၸရေးပၢၼ်ၵဝ်ႇၶႃႈဢေႃႈ ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵုမ်ႇၵွမ်ႈၼွမ်းဝႆႈ တေႃႇၵုင်ႇၵုၼ်းမုၼ်ငဝ်း ရတၼႃႇၵႅဝ်ႈၸဝ်ႈတင်းသၢမ်ပႃး ၸဵမ်မၼ်းၵုင်ႇၽြႃး တြႃး သင်ႇၶႃႇ တေႇဝတႃႇ သြႃႇသမႃး ပေႃႈမႄႈ ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီသီဝိၸႆး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ ဢၽိၸႆးၶၢဝ်ပီ တပႄးၼင်ႇပၢတ်ႈၼိုင်ႈ ၶွင်သြႃႇသမႃး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီသီဝိၸႆး သြႃႇၸဝ်ႈ ၸဝ်ႈသြႃႇပေႃႈမုၼ်ၸဝ်ႈၸၢင်း ၸဝ်ႈသင်ႇၶႃႇရႁၢၼ်း ၸဝ်ႈသင်ႇၶႃႇသႃႇမၼေႇ မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၸဝ်ႈၵူႈပႃး မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၵေႃႉၵူႈၵူၼ်း တင်းယိင်းလႄႈၸၢႆး တင်းထဝ်ႈလႄႈၼုမ်ႇ ၵိုၵ်းပႃးပေႃႈထဝ်ႈ မႄႈထဝ်ႈ မႄႈပႃႈ ပေႃႈလုင်း ပီႈပႃႈၼႃႇဢႃ ပီႈၶူၺ် ပီႈလူဝ်း ပီႈဢၢႆႈ ပီႈၼၢင်း ၼွင်ႉယိင်း ၼွင်ႉၸၢႆး ၵူႈၵေႃႉၵေႃႉၶႃႈဢေႃႈ။ ၶႃႈႁဝ်း ပေႃႈၸရေးပၢၼ်ၵဝ်ႇၶႃႈဢေႃႈ ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵုမ်ႇၵွမ်ႈၼွမ်းဝႆႈ ႁူမ်ၸူမ်းႁပ်ႉတွၼ်ႈ ၽိတ်ႈပၢင်းဢဝ် သြႃႇတေႃႇၸဝ်ႈ သြႃႇသမႃး ၸဝ်ႈသင်ႇၶႃႇရႁၢၼ်း ၸဝ်ႈသင်ႇၶႃႇသႃႇမၼေႇ ၽူႈယႂ်ႇၵူၼ်းလူင် ၵူႈၸဝ်ႈၵူႈပႃး ပီႈၼွင်ႉဢမျႃးႁဝ်းၶႃႈ တီႈလႆႈထွမ်ႇယိၼ်း ၸွမ်းထွမ်ႇ ၸွမ်းယိၼ်း ၸွမ်းလူ ၸွမ်းတူၺ်း ၸွမ်းတိတ်းတၢမ်း ၸွမ်းၸွႆႈၵၼ်သိုပ်ႇသၢၼ်သေလႄႈ လႆႈၸႃႇၵ ၸႅၵ်ႇမႅင်ႇၽႄ သျႄးပၼ် ပဵၼ်ၶူဝ်ငိုၼ်းႁၢဝ်းၶမ်း ၵၢႆႇပၼ်လုၵ်ႈလၢၼ်ပီႈၼွင်ႉတႆး ႁႂ်ႈလႆႈဢုပ်ႇၵႂၢမ်းတႆး လၢတ်ႈၵႂၢမ်းတႆး ထွမ်ႇၵႂၢမ်းတႆးၵဝ်ႇၵဝ်ႇ ၵႂၢမ်းတႆးပၢၼ်ၵဝ်ႇ ၸွမ်းၵၼ် ၵူႈမိူဝ်ႈၵူႈဝၼ်း ၼႂ်းလိၵ်ႈမၢႆလၢႆးၵၢၼ် တၢင်းႁၢင်ႈလီ ၶွင်ပီႈၼွင်ႉတႆးႁဝ်းၶႃႈ ၸွမ်းၵၼ်ၶႃႈ။ ႁူမ်ၸူမ်းႁပ်ႉတွၼ်ႈ တၢင်းႁူင်းပွႆႇသဵင် တၢင်းဢွမ်ႈလူမ်း တၢင်းၼႃႈရေႇတီႇယူဝ်ႇ တၢင်းၼႃႈဝီႇတီႇယူဝ်ႇ ၼႃႈၾဵတ်ႉပုၵ်ႉ ဢူဝ်ႇထွပ်ႉ FM 90.50 ၼႃႈၾဵတ်ႉပုၵ်ႉ တႆးထႆး 198 ၼႂ်းမုၵ်ႉၼႂ်းၵေႃ ၼႂ်းႁွင်ႈၼႂ်းလုၵ်း ၼႃႈၽဵတ်ႉ ၵူႈတီႈၵူႈတၢင်း သိုပ်ႇသျႄး တီႈယႃႇတီႈၵႃႈ ပီႈလႄႈၼွင်ႉ ၼွင်ႉလႄႈပီႈ တၢင်းဝႅပ်ႉသၢႆႉ ႁူင်းပွႆႇသဵင် ဝႅပ်ႉသၢႆႉ jiripan9.com တၢင်းလႅင်း ယူႇထုပ်ႉ ၸိုဝ်ႈဝႃႈ ပၢၼ်ၵဝ်ႇ ပဵၼ်ၽႃႇသႃႇဢင်းၵိတ်ႉၼေႃႈ PANKAO ၶႃႈ။ ၸွမ်းထွမ်ႇ ၸွမ်းယိၼ်း ၸွမ်းလူ ၸွမ်းတူၺ်း ၸွမ်းတိတ်းတၢမ်း ၸွႆႈၵၼ်သိုပ်ႇသၢၼ် ပိုၼ်ၽႄႈလွင်ႈၽႃႇသႃႇ သႃႇသၼႃႇ ၽိင်ႈထုင်း ၸၢမ်ႇထုင်း တၢင်းႁၢင်ႈလီ ၶွင်လီၶွင်မျၢတ်ႈ ၶွင်ၵတ်ႉၶွင်ၶႅၼ်ႇ တၢင်းၵျၢင်ႉလီၵမ်လီ ငဝ်ႈႁၢၵ်ႈ ၸိူဝ်ႉၸၢတ်ႈ ၸိူဝ်ႉၶိူဝ်းတႆးႁဝ်းၶႃႈ ၸွမ်းၵၼ် ၼင်ႇႁိုဝ် ၵူၼ်းတေလႆႈသိုပ်ႇၵူၼ်း မႆႉတေလႆႈသိုပ်ႇမႆႉ ၵူၼ်းတေလႆႈသိုပ်ႇၵူၼ်း ပၢၼ်တေလႆႈသိုပ်ႇပၢၼ် ႁႂ်ႈလုၵ်ႈလၢၼ်ပီႈၼွင်ႉတႆး မေႃဢုပ်ႇၵႂၢမ်းတႆး မေႃလၢတ်ႈၵႂၢမ်းတႆး မေႃထွမ်ႇၵႂၢမ်းတႆး မေႃသိုပ်ႇသၢၼ်တိုဝ်းၵမ် ၽိင်ႈထုင်း တၢင်းႁၢင်ႈလီ ပၢႆးမွၼ်း လွင်ႈတႅမ်ႈ လွင်ႈႁေႃး လွင်ႈႁႆႈ လွင်ႈတိုင် လွင်ႈၵျွၵ်ႉ လွင်ႈၵႃႈ ၶွင်ၶိူဝ်းတႆးႁဝ်းၶႃႈ ၸွမ်းၵၼ်ၼႆလႄႈ ပႅၵ်ႉသမ်ႉဝႃႈ လုၵ်ႈလၢၼ်ပီႈၼွင်ႉတႆး ဢမ်ႇလႆႈၽင်ႁူၵ်းၽင်ႁႄႈ ဢမ်ႇလႆႈတႄႇသၼ်ႇထေႇ ၼိူဝ်ၼႃႈၼင်လိၼ်မိူင်းတႆးၵေႃႈယဝ်ႉ ၶႅၼ်းတေႃႈ ႁႂ်ႈမေႃဢုပ်ႇၵႂၢမ်းတႆး မေႃလၢတ်ႈၵႂၢမ်းတႆး မေႃထွမ်ႇၵႂၢမ်းတႆး ႁၼ်တၢင်းဢယေးယႂ်ႇ လွင်ႈၽႃႇသႃႇ ၽိင်ႈထုင်း တၢင်းႁၢင်ႈလီ တၢင်းယဵၼ်ႇငႄႈ ၵႂၢမ်းပေႃႈ ၵႂၢမ်းမႄႈ ၵႂၢမ်းဢေႃႈ ၵႂၢမ်းၶႃႈ ၶွင်ၶိူဝ်းတႆးႁဝ်း ၸွမ်းၵၼ်ၼေႃႈ။ ပီႈၼွင်ႉႁဝ်းၶႃႈ ယႃႇပေလႆႈလီဝူၺ်ႇ လီၸင်းလီၸၢၼ်း ဝိၼ်ႇဝၢႆႇၼႃႈ ၵွင်ႈလင်ပႅတ်ႈ ၶိူဝ်းတႆးႁဝ်းၼေႃႈ။ ၸွႆႈၵၼ်ဢုပ်ႇၵႂၢမ်းတႆး လၢတ်ႈၵႂၢမ်းတႆး ထွမ်ႇၵႂၢမ်းတႆး သိုပ်ႇသၢၼ်တိုဝ်းၵမ် ၽိင်ႈထုင်း တၢင်းႁၢင်ႈလီ ၶိူဝ်းတႆးၸွမ်းၵၼ်။ ႁဝ်းၶႃႈ ႁူပ်ႉထူပ်းထိုၵ်ႇၺႃးၵၼ်တီႈလႂ် ၼႂ်းၵႄႈၵၢင်ၵူၼ်းၼမ် ၸွမ်းပၢင်ပွႆးၵၢၼ်ၵျွင်းႁွင်ႈဝတ်ႉ ၼႂ်းၵႄႈၵၢင်ၵၢတ်ႇ ႁူပ်ႉထူပ်းထိုၵ်ႇၺႃးၵၼ် ၼႂ်းသူဝ်ႇသျႄႇ ဢိၼ်ႇထႃႇၼႅတ်ႉၵေႃႈယဝ်ႉ ယႃႇပေလႆႈ ယႃႇလႃႇထႃႇ ယႃႉတဝ်ႇၵဝ်းတေႃႇၵၼ်သေလႄႈ ၶႅၼ်းတေႃႈ ႁၼ်တၢင်းဢယေးယႂ်ႇဝႃႈ ႁဝ်းပဵၼ်ပီႈၼွင်ႉတႆးၼင်ႇၵၼ်သေလႄႈ တွင်ႈတၵ်ႉတွင်ႈထၢမ်တၢင်းပဵၼ်ယူႇသေလႄႈ ႁႂ်ႈႁဝ်းၶႃႈယူႇလူၺ်ႈၵၼ်ၵႂႃႇ ၵူၼ်း 10 ၵူၼ်း ပၢၼ် 10 ပၢၼ် ၼင်ႇႁိုဝ်ၵၢပ်ႈပၢၼ်ၵဝ်ႇတေလႆႈၶိုၼ်ႈယႂ်ႇ ၵၢပ်ႈပၢၼ်မႂ်ႇ ၼင်ႇႁိုဝ်တေလႆႈတိူဝ်းတွၼ်း ပုၼ်ႈၽွၼ်းပၢၼ်ပဵၼ်ၵူၼ်းႁဝ်းၶႃႈ ၸွႆႈၵၼ်ဢုပ်ႇၵႂၢမ်းပေႃႈမႄႈ ၸွႆႈၵၼ်ၼပ်ႉယမ်တၢင်းယဵၼ်ႇငႄႈ ၶွင်ပူႇၶွင်ၼၢႆးႁဝ်းၶႃႈ ၸွမ်းၵၼ်ၼေႃႈ။ မီးတၢင်းမဵတ်ႉတႃႇတြႃး ၸႃႇၵ ၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ်သေၵမ်းၶႃႈဢေႃႈ။ မႂ်ႇသုင်ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ။ 062 649 9249။ ၶၢဝ်းမိူဝ်ႈပွင်ႇမွၵ်ႇၵွၼ်ႇ ၸႂ်ပီႈသိူဝ်းၸေႃႉလူၺ်ႈၸွမ်း ၶၢဝ်းၵတ်းမိူဝ်ႈမူၺ်ႇၼႃႇယွတ်ႈတူၵ်း ၸႂ်ထိုင်ၸူးႁၵ်ႉဢွၼ်ႇ သၢဝ်လုၵ်ႈတႆးၵေႃႈႁၵ်ႉဢွၼ်ႇမူၺ်ႇၽွင်ႈ ၵေႃႈႁၵ်ႉၸၢႆးဢွၼ်ႇမူၺ်ႇၽွင်ႈ ၵၢင်ၸႂ်ၸၢႆးမၢဝ်ႇပီႈၼႆႉ ဢၼ်ႁၵ်ႉၼွင်ႉတေႃႇၸူးတေႃႇပၼ် သင်ဝႃႈၸၢႆးတၢႆၵႂႃႇ ၸၢတ်ႈတေမႃးၵေႃႈႁၵ်ႉယူႇမူၺ်ႇၽွင်ႈ ယႃႇပေလိုမ်း ၵူၼ်းၶိူဝ်းလွႆမိူင်းတႆးႁဝ်း ၶိုၼ်ႈမိူဝ်းၶၢဝ်း လႅၼ်လႅင်းၼႃႈမိူင်းပၢင်သႂ် တူၺ်းႁၼ်သၢဝ်တႆးလႄႈမၢဝ်ႇ ၸုင်ယိပ်းမိုဝ်းၵႃႈပၼ်ၵွင် မွင်းႁႆႈဢူၼ်ႈမွင်း မူင်ႈပိုင်ႈမူင်ႈထိုင်မူင်ႈ ၵွင်ဢွၼ်ႇႁႆႈလူင်မေႃႈ မူင်ႈပိုင်ႈမူင်ႈထိုင်မူင်ႈ လီမူၼ်ႈၸႂ် ၽိင်ႈၶိူဝ်းႁဝ်းၼႆႉ ၼွင်ႉယႃႇပေလိုမ်းဢဝ် ၵေႃႈႁၵ်ႉၸၢႆးဢွၼ်ႇမူၺ်ႇၽွင်ႈ ယူႇႁၢင်ႇၵႆထၢၼ်ႇႁိုဝ်ၵေႃႈ ဝူၼ်ႉၶွပ်ႈထိုင် မၢဝ်ႇတႆးဢွၼ်ႇပီႈ ၸႂ်ထိုင်ၵေႃႈႁၵ်ႉဢွၼ်ႇ သၢဝ်လုၵ်ႈတႆးၸူးႁၵ်ႉဢွၼ်ႇမူၺ်ႇၽွင်ႈ။ ၸူးႁၵ်ႉပီႈဢွၼ်ႇမူၺ်ႇၽွင်ႈ ထိုင်ၶိင်ႇမွၵ်ႇၵွၼ်ႇၶၢဝ်းၵတ်းမႃး ၶၢဝ်းမိူဝ်ႈၽွင်းႁၼ် မွင်းႁၼ်ႁၵ်ႉၵၼ်ၼႃႇ တိုၵ်ႉၵႆၵၼ် ၵမ်းၼႆႉပွၵ်ႈၼႆႉ သင်ဝႃႈႁႃပီႈၼွင်ႉ လႆႈႁၼ်ၵၼ်မႃး ပီႈၸွင်ႇလၢတ်ႈၼႄၼွင်ႉ လွင်ႈဢၼ်ပီႈႁၵ်ႉၼွင်ႉၼႃႇ ဝၼ်း ဢမ်ႇလၢတ်ႈၵေႃႈ ၶိုၼ်းၼွင်ႉလႆႈႁူႉယူႇ။ ၶၢဝ်းမိူဝ်ႈၽွင်းမွၵ်ႇၵွၼ်ႇ ၸႂ်ပီႈသိူဝ်းၸေႃႉလူၺ်ႈၸွမ်း ၶၢဝ်းၵတ်းမိူဝ်ႈမူၺ်ႇၼႃႇယွတ်ႈတူၵ်း ၸႂ်ထိုင်ၵေႃႈႁၵ်ႉဢွၼ်ႇ သၢဝ်လုၵ်ႈတႆးၸူးႁၵ်ႉဢွၼ်ႇမူၺ်ႇၽွင်ႈ ၵေႃႈႁၵ်ႉၸၢႆးဢွၼ်ႇမူၺ်ႇၽွင်ႈ ၵၢင်ၸႂ်ၸၢႆးမၢဝ်ႇပီႈၼႆႉ ဢၼ်ႁၵ်ႉၼွင်ႉတေႃႇၸူးတေႃႇပၢၼ် သင်ဝႃႈၸၢႆးတၢႆၵႂႃႇ ၸၢတ်ႈတေမႃးၵေႃႈႁၵ်ႉယူႇမူၺ်ႇၽွင်ႈ ယႃႇပေလိုမ်း ၵူၼ်းၶိူဝ်းလွႆမိူင်းတႆးႁဝ်း ၶိင်ႇမိူဝ်ႈၶၢဝ်း လႅၼ်လႅင်းၼႃႈမိူင်းပၢင်သႂ် တူၺ်းႁၼ်သၢဝ်တႆးလႄႈမၢဝ်ႇ ၸုင်ယိပ်းမိုဝ်းၵႃႈပၼ်ၵွင် မွင်းႁႆႈဢူၼ်ႈမွင်း မူင်ႈပိုင်ႈမူင်ႈထိုင်မူင်ႈ ၵွင်ဢွၼ်ႇႁႆႈလူင်မေႃႈ မူင်ႈပိုင်ႈမူင်ႈထိုင်မူင်ႈ လီမူၼ်ႈၸႂ် ၽိင်ႈၶိူဝ်းႁဝ်းၼႆႉ ၼွင်ႉယႃႇပေလိုမ်းဢဝ် ၵေႃႈႁၵ်ႉၸၢႆးဢွၼ်ႇမူၺ်ႇၽွင်ႈ ယူႇႁၢင်ႇၵႆထၢၼ်ႇႁိုဝ်ၵေႃႈ ဝူၼ်ႉၶွပ်ႈထိုင် မၢဝ်ႇတႆးဢွၼ်ႇပီႈ ၸႂ်ထိုင်ၵေႃႈႁၵ်ႉဢွၼ်ႇ သၢဝ်လုၵ်ႈတႆးၸူးႁၵ်ႉဢွၼ်ႇမူၺ်ႇၽွင်ႈ ၸႂ်ထိုင်ၵေႃႈႁၵ်ႉဢွၼ်ႇ သၢဝ်လုၵ်ႈတႆးၸူးႁၵ်ႉဢွၼ်ႇမူၺ်ႇၽွင်ႈ။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ 062 649 9249 ၶႃႈ။ ဢွၼ်တၢင်းသုတ်းၼႆႉၵေႃႈ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇ ယွၼ်းဢဝ်မိုဝ်း 10 ၼိဝ်ႉ ႁဵတ်းပဵၼ်မွၵ်ႇယႃႈ၊ ႁႃႈၼိဝ်ႉၶႃႈႁဝ်း ယွၼ်းဢဝ်ႁဵတ်းပဵၼ်မွၵ်ႇမူ လမ်တူဝ် ယွၼ်းဢဝ်ႁဵတ်းပဵၼ်လႅမ်ႈတဵၼ်းၽယွင်း တႅင်ႇပွင်ၶႅၼ်ပွင်မိုဝ်း ယွမ်းမိုဝ်းၶိုဝ်း တၢင်ႇၵူမ်ႈၵွမ်ႈ ၼွမ်းဝႆႈ ႁူမ်ၸူမ်းႁပ်ႉတွၼ်ႈ သြႃႇသမႃး သြႃႇတေႃႇၸဝ်ႈ ၽူႈၶႅၼ်ႇ ၽူႈလူင်ႉလႅၼ်ႇ ၽူႈယႂ်ႇၵူၼ်းလူင် ၵူႈၸဝ်ႈၵူႈပႃး ပီႈၼွင်ႉဢမျႃးႁဝ်းၶႃႈၼေႃႈ။ မၵ်ႉႁူဝ်ၸႂ်တဵမ်လူၺ်ႈလွင်ႈတၢင်းမဵတ်ႉတႃႇတြႃး သဵတ်ႈၸႃႇတြႃး ပေႃႇမႃးသေလႄႈ ၸွႆႈၵၼ်ၸႃႇၵ ၸႅၵ်ႇမႅင်ႇၽႄ သိုပ်ႇသၢၼ်တိုဝ်းၵမ် ပဵၼ်ၶူဝ်ငိုၼ်းႁၢဝ်ၶမ်း ၵၢႆႇပၼ်လုၵ်ႈလၢၼ်ပီႈၼွင်ႉတႆး လႆႈထွမ်ႇၵႂၢမ်းတႆး လႆႈဢုပ်ႇၵႂၢမ်းတႆး သိုပ်ႇသၢၼ်တိုဝ်းၵမ် ၽိင်ႈထုင်းတၢင်းႁၢင်ႈလီ ပၢႆးမွၼ်း လွင်ႈတႅမ်ႇ လွင်ႈႁေႃး လွင်ႈႁႆႇ လွင်ႈတိူင်ႇ လွင်ႈၵျွၵ်ႉ လွင်ႈၵႃႈ တႃႇဝုၼ်ႇပုၼ်ႈၽွၼ်းႁဝ်းၶႃႈ ပၢၼ်ပဵၼ်ၵူၼ်း ၼင်ႇႁိုဝ်တေဢမ်ႇလႆႈပဵၼ်ၵူၼ်းပႅတ်ႈလၢႆ ၼင်ႇႁိုဝ်ႁဝ်းၶႃႈ တေယူႇၼႂ်းၵႄႈၵၢင်ၵူၼ်းၼမ်ၵူၼ်းလၢႆၼႆၵေႃႈ ၸွႆႈၵၼ်ဢုပ်ႇၵႂၢမ်းတႆး လၢတ်ႈၵႂၢမ်းတႆး ထွမ်ႇၵႂၢမ်းတႆး ပႅၵ်ႉသမ်ႉဝႃႈ ႁဝ်းဢမ်ႇလႆႈမွင်ၸဝ်ႈမွင်ပႃး မွင်ၵေႃႉမွင်ၵူၼ်း ဢမ်ႇလႆႈယူႇၼိူဝ်ၼႃႈၼင်လိၼ်မိူင်းတႆးၼႆသေလႄႈ ၵူၺ်းၼႃႇဝႃႈ တၢင်းပဵၼ်ၵူၼ်းမၵ်ႉႁူဝ်ၸႂ်ၼၼ်ႉ တဵမ်လူၺ်ႈလွင်ႈ ၽိင်ႈထုင်းတၢင်းႁၢင်ႈလီ ၶိူဝ်းတႆးယူႇတႃႇသေႇၼေႃႈ။ ၸိူဝ်းၸမ်ပႆႇလႆႈသျႄး မီးတၢင်းမဵတ်ႉတႃႇတြႃး ၸႃႇၵ ၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ်ၶႃႈ။ ၶွပ်ႈၶုၼ်းၵုင်ႇၵုၼ်းမုၼ်ငဝ်း ၸိူဝ်းၸႃႉပွင်ႇၸႅင်ႈလႅင်းၼႄပၼ် ပီႈႁူႉသွင် ၼွင်ႉႁူႉၼိုင်ႈ ပီႈႁူႉၼိုင်ႈ ၼွင်ႉႁူႉသွင် ၸွႆႈၵၼ်ၶိုင်ပွင် ၽိင်ႈထုင်းတၢင်းႁၢင်ႈလီ ၶိူဝ်းတႆးႁဝ်းၶႃႈ။ ထွမ်ႇတၢင်းၼႆႉဢေႃႈ ပေႃႈၸေးလေး ထွမ်ႇတၢင်းၼၼ်ႉဢေႃႈ ပေႃႈၸေးလေး တၢင်းၼႆႉ မွင်ဝၼ်းမွတ်ႇၵႂႃႇပႅတ်ႈၶႃႈ မွင်ဝၼ်းၵေႃႈဢွၵ်ႇပၼ် မွင်ဝၼ်းဢမ်ႇဢွၵ်ႇပၼ် ၼၼ်ႉၼႃႇ ပီႈၼွင်ႉႁဝ်းၶႃႈ တေလႆႈပွင်ႇၸႅင်ႈလႅင်းၼႄပၼ် ၶွပ်ႈၶုၼ်းၵုင်ႇၵုၼ်းမုၼ်ငဝ်း ယႂ်ႇယႂ်ႇၼမ်ၼမ်ၶႃႈ။ ၵူၼ်းႁဝ်းၼေႃႈ ပၢၼ်ပဵၼ်ၵူၼ်းဢၼ်ဝႃႈၼၼ်ႉ ၸဵမ်ဢၼ်ၵူၼ်းၽၢၼ် ၵူၼ်းမီး ၵူၼ်းယွမ် ၵူၼ်းပီး ႁၢင်ႈလီႁၢင်ႈၸႃႉ တေလီတေၵျႃႉ ဢမ်ႇဝႃႈတႃႇတူဝ်ႁဝ်း ၼႃႈႁိူၼ်းႁဝ်း ၼႃႈဝၢၼ်ႈၼႃႈမိူင်း ၸိူဝ်ႉၶိူဝ်းၵႂႃႇၼႃႈ ၼင်ႇပၢတ်ႈၼိုင်ႈ တေလႆႈယူႇၼႂ်းၵႄႈၵၢင်တၢင်းတီႈသိုဝ်ႈယူဝ်း သိုဝ်ႈယူဝ်းၼၼ်ႉ ဢၼ်ၼႆႉပိူၼ်ႈႁွင်ႉဝႃႈ သိုဝ်ႈၼၼ်ႉၵိၼ်ၼမ်သဵင်ႈ ပီႈၼွင်ႉႁဝ်းၶႃႈၼေႃႈ၊ ၵူတ်ႉၼၼ်ႉၵိၼ်ၼမ်ႁိုင် မၼ်းပဵၼ်ၼင်ႇၼႆၶႃႈ ပီႈၼွင်ႉႁဝ်းၶႃႈ။ ပိူၼ်ႈႁွင်ႉဝႃႈ သိုဝ်ႈၼၼ်ႉၵိၼ်မူတ်း ၵူတ်ႉၼၼ်ႉၵိၼ်ႁိုင် မၼ်းပဵၼ်ၼင်ႇၼႆၶႃႈ။ မွင်ၵေႃႉ ၵူတ်ႉသႂ်ႇတူဝ်ၸဝ်ႈၵဝ်ႇ ၵူတ်ႉတေႃႇလုၵ်ႈတေႃႇမေး ၵူတ်ႉတေႃႇလုၵ်ႈတေႃႇၽူဝ် ၵူတ်ႉတေႃႇၼႃႈတီႈၵၢၼ်ငၢၼ်းတူဝ်ၸဝ်ႈၵဝ်ႇ မၼ်းမီးတၢင်းသိုဝ်ႈယူဝ်း ပႅတ်ႉလႅၼ်ပိူၼ်ႈယူႇတႃႇသေႇၼၼ်ႉၼႃႇ ပီႈၼွင်ႉႁဝ်းၶႃႈ။ ပေႃးပဵၼ်ၼင်ႇၼၼ်ၵေႃႈ မၼ်းပဵၼ်ပုၼ်ႈၽွၼ်းလီတေႃႇတူဝ်ၽႂ်ၸႂ်မၼ်း။ ဢၼ်ၼႆႉ ဢမ်ႇလႆႈသင်ႇ ဢမ်ႇလႆႈသွၼ် ဢမ်ႇလႆႈသႄႉ ဢမ်ႇလႆႈၼႄ ပီႈၼွင်ႉႁဝ်းၶႃႈ တူၺ်းၶႃႈလႃႈ။ ၸိူဝ်းၸႃႉပိူၼ်ႈၶိုၼ်ႈယႂ်ႇမၢၵ်ႈမီး တူဝ်တွၼ်းမီးတၢင်းမၼ်ႈၵိုမ်း တေဢဝ်တူဝ်ၸဝ်ႈၵဝ်ႇ ၼႃႈႁိူၼ်းလႄႈၼႃႈၵၢၼ် ၸွင်ႇႁၼ်ၶႃႈ။ မွင်ၵေႃႉမႃးႁဵတ်းၵၢၼ်မိူင်းထႆး ဢဝ်လႆႈပဵၼ် 40-50 ပီ 50-60 ပီ တူၺ်းလူး ဢမ်ႇလႆႈၶၢႆႉၵႂႃႇတီႈလႂ်။ ပီႈၼွင်ႉႁဝ်းၶႃႈ ဢဝ်ၵၼ်ပဵၼ်ပီႈပဵၼ်ၼွင်ႉ ပေႃႈလဵင်ႉမႄႈလဵင်ႉ ဢမ်ႇလႆႈယူႇႁိူၼ်း ဢမ်ႇလႆႈယူႇၼႂ်းၼႃႈၵၢၼ် တမ်းၸႂ်လႆႈၶႃႈ။ ႁိူၼ်းယေးပီႈၸေးပိူၼ်ႈ ဢမ်ႇႁူပ်ႉထူပ်းၽေးၶဵၼ်ၼၼ်ႉတႄႉ ၶဝ်ႈၶွင်ငိုၼ်းၶမ်းပိူၼ်ႈ ဢမ်ႇႁူင်ႇဢမ်ႇႁၢႆ တၢင်းၵႃႉတၢင်းၶၢႆပိူၼ်ႈၵေႃႈ တူဝ်ႈတွၼ်း။ ၵွပ်ႈပိူဝ်ႈသင်လႃႇ ၵွပ်ႈပိူဝ်ႈမီးတၢင်းသိုဝ်ႈယူဝ်းတေႃႇၵၼ်လူး၊ သိုဝ်ႈၵိၼ်မူတ်း ၵူတ်ႉၵိၼ်ႁိုင်လူး။ မွင်ၵေႃႉႁၼ်ဢီႈသင်ပိူၼ်ႈယူႇ ဢိၼ်းတေၵူတ်ႉဢဝ်ပိူၼ်ႈ မၢပ်ႇဢဝ်ပိူၼ်ႈ ယႃႉဢဝ်ပိူၼ်ႈ တၢဝ်းဝၵ်းတၢဝ်းဢွၵ်ႇၶွင်ပိူၼ်ႈ ၸႃႉၸိူဝ်းၼႆႉ မၼ်းပဵၼ်ပုၼ်ႈၽွၼ်းလီ။ ဢၼ်ၼၼ်ႉ ဢမ်ႇလႆႈသႄႉၼႄးၽႂ်ၶႃႈ ဝူၼ်ႉဢဝ်ၶႃႈ ပီႈၼွင်ႉႁဝ်းၶႃႈ။ သဵတ်ႈၸႃႇတြႃး မဵတ်ႉတႃႇတြႃး ပေႃႇမႃးၼႂ်းၵႄႈၵၢင်ၸႂ် မၼေႃးၵမ်ႇၽႂ်လႂ် ၵူၼ်းၵေႃႉၼၼ်ႉၵေႃႈ တေမီးတၢင်းတဵတ်ႈယဵၼ်ၶိုၼ်ႈယႂ်ႇ။ မွင်ၵေႃႉ ႁဵတ်းတၢင်းၽေးၶဵၼ်ၼၼ်ႉတႄႉ မီးတၢင်းသုၵ်ႉယုင်ႈ တီႈၼိုင်ႈယဝ်ႉ ပၢႆႈၵႂႃႇထႅင်ႈတီႈၼိုင်ႈ တီႈၼိုင်ႈယဝ်ႉ ပၢႆႈၵႂႃႇထႅင်ႈတီႈၼိုင်ႈ ပႅတ်ႉလႅၼ်မၢပ်ႇမႂ် ငိတ်ႈဢဝ်ပိူၼ်ႈၼႂ်းမိူင်းထႆး ပၢႆႈမိူင်းမိူင်းတႆး ႁဵတ်းႁင်းပိူၼ်ႈၼႂ်းမိူင်းတႆး ပၢႆႈၵႂႃႇမိူင်းၶႄႇ ၵႂႃႇတႄႇတၢင်းတိမ်ႇလီမိူင်းၶႄႇ လႄႇၵႂႃႇၵူႈဝၢၼ်ႈၵူႈမိူင်း ၵမ်းလိုၼ်းသုတ်းၵေႃႈ ပဵၼ်ဢၼ်ၶၢၼ်ၸႂ်ၼႂ်းပၢၼ်ၵူၼ်း ၼၼ်ႉလူး မၼ်းပဵၼ်ၼင်ႇၼႆၶႃႈ။ ပၢႆးဝူတ်ႈပၢႆးၵၢမ်ႇ မၼ်းပၢႆႈဢမ်ႇလႆႈ ပီႈၼွင်ႉႁဝ်းၶႃႈၼေႃႈ။ ႁဝ်းတေပၢႆႈၵႂႃႇသိုင်ႇၵႂႃႇမႅပ်ႉၵႂႃႇယူႇတီႈလႂ်ၵေႃႈယဝ်ႉ ဝူတ်ႈၵၢမ်ႇၼၼ်ႉ မၼ်းယူႇၼိူဝ်ၵွင်ႈၵေႃႈ မၼ်းတေႁေႃႈႁဝ်းၵႂႃႇၶိုၼ်ႈမိူင်းၶမ်းမႃႇၼိပ်ႉပၢၼ်ႇၼႄႇ။ မၼ်းတေႁေႃႈႁႂ်ႈႁဝ်းလႆႈမႃးၵိူတ်ႇပဵၼ်ၵူၼ်းထႅင်ႈၼႄႇ တေႁႂ်ႈႁေႃႈႁဝ်းမႃးပဵၼ်ပိၵ်ႉတူပိၵ်ႉတႃၼႄႇ တေလူင်းၵႂႃႇယူႇငရၢႆးမိူင်းဢဝေႇၸိၼႄႇ။ ၽီၼိူဝ်ႁူဝ်ၼႆႉ လီၵူဝ်ၼႃႇ မၼ်းၸွမ်းႁေႃႈတူၺ်းႁဝ်းယူႇတႃႇသေႇ ပီႈၼွင်ႉႁဝ်းၶႃႈ။ ပေႃးၸိူင်ႉၼင်ႇၼၼ်ၵေႃႈ ဝူတ်ႈၽႂ်ၵေႃႈၵၢမ်ႇမၼ်း ပဵၼ်ၼင်ႇၼႆၶႃႈ။ လိၵ်ႈမၢႆလၢႆးၵၢၼ်တၢင်းႁၢင်ႈလီ ပီႈၼွင်ႉတႆး ထိုင်လႆႈႁၢင်ႈႁႅၼ်းဢဝ် ၶေႃႈဢေႃးဝႃႇတ ပဵၼ်ၽွၼ်းလီၽွၼ်းၵျႃႉ ၶွင်ပုတ်ႉထၵေႃးတမၽြႃးပဵၼ်ၸဝ်ႈ တီႈၸဝ်ႈႁဝ်းၶႃႈ ဢွၵ်ႇၶုၵ်းၶူၼ်ႉဝူၼ်ႉ ၵေႃႇတင်ႈပူၵ်းတင်ႈဝႆႉပၼ်ႁဝ်းၶႃႈသေလႄႈ ၸဝ်ႈသင်ႇၶႃႇ တႃႇတီႈတေဢဝ်မႃး ၽိုၼ်ၽႄႁႂ်ႈၵူၼ်းၼႂ်းမိူင်းၶူင်းၵၢင် လႆႈၵူဝ်ယမ် လႆႈၼပ်ႉယမ် လႆႈၵူဝ်းၵၢႆႇ ဝိၼ်ႇဝၢႆႇၵႂႃႇတၢင်းလႂ် ယူႇၸွမ်းမိူင်းလႂ် ၽႃႇသႃႇလႂ် ၵေႃႈႁႂ်ႈမီးတၢင်း ၵႃႈၶၼ်တၢင်းပဵၼ်ၵူၼ်း ဢမ်ႇလႆႈယုပ်ႈယွမ်း ဢမ်ႇလႆႈယူႇသိူင်ႇသိူင်ႇမႅပ်ႈမႅပ်ႈ ၼၼ်ႉၼႃႇ ပီႈၼွင်ႉႁဝ်းၶႃႈၼေႃႈ ပဵၼ်ၽွၼ်းၽွၼ်းလီဢေႃႈ ထိုင်လႆႈပိုၼ်ၽႄႈၵၼ် ၵူႈမိူဝ်ႈၵူႈဝၼ်း။ ပၢႆပေႃးမိူဝ်ႈၼႆႉ တေငဝ်းလေႃႇမုၼ်တူၼ်ၸႂ်ၵၼ်ၵေႃႈ ၸူးႁၵ်ႉဢွၼ်ႇမူၺ်ၼုမ်ႇၽွင် ထွမ်ႇၶၢဝ်းၵတ်းၼင်ႇၼႆၵေႃႈ ၶုၵ်းၸႂ်လႆႈၶႆႈၸႂ်ထိုင်ပၢၼ်ပဵၼ်မၢဝ်ႇပဵၼ်သၢဝ် ၶုၵ်းၸႂ်လႆႈတီႈၽင်ႁူၵ်းၽင်ႁႄႈ တီႈတေသၼ်ထေႇ ဝၢၼ်ႈမိူင်းႁဝ်းၼၼ်ႉၼေႃႈ။ ၵူၺ်းၼႃႇဝႃႈ ၼႃႈၼင်လိၼ် မွင်တီႈမွင်တၢင်း တိုၵ်ႉလိူတ်ႇတိုၵ်ႉမႆႈၼၼ်ႉၼေႃႈ။ ပၼ်ဢဵၼ်ပၼ်ႁႅင်း ၽူႈၵႅတ်ႇၶႄ ၵူႈၸဝ်ႈၵူႈပႃး ယိင်းႁၢၼ်ၸၢႆးႁၢၼ် ၵူႈၵေႃႉၵူႈၵူၼ်းၶႃႈၼေႃႈ။ ၸိူင်ႉၼင်ႇႁိုဝ် ၼင်ႇႁိုဝ်ပိူၼ်ႈတေဢမ်ႇလႆႈမႃးပေႉၵိၼ်ၸိူဝ်ႉၶိူဝ်းတႆးႁဝ်း ႁဝ်းၶႃႈၸိူဝ်းၸႃႉပဵၼ်ၵူၼ်းဝၢၼ်ႈၵူၼ်းမိူင်းၵေႃႈ မီးတၢင်းၶတ်းၸႂ် ၶမ်ၼႂ်ယႃႇယူႇလၢႆ ၵိၼ်လူင်ယူႇလူင်ၵိၼ်လၢႆသေလႄႈ ယႃႇပေထူၺ်ႈၸႂ်ပႅတ်ႈလၢႆသေလႄႈ မီးတၢင်းၵႅမ်မႃးၶတ်းၸႂ် တေၸႂ်ႉဢဵၼ်ၸႂ်ႉႁႅင်း ႁဵတ်းႁႃလဵင်ႉတွင်ႉ တေၸႂ်ႉပိင်ႇၺႃႇၺၢၼ်ႇ ႁဵတ်းႁႃလဵင်ႉတွင်ႉ တေၶိုင်ပွင်ႁႂ်ႈၼႃႈႁိူၼ်းလီသေဢွၼ်တွၼ်းသေၵဝ်ႇ ၶတ်းၸႂ်ၵၼ်ၶႃႈ ပၼ်ဢဵၼ်ပၼ်ႁႅင်းၼေႃႈ ပီႈၼွင်ႉႁဝ်းၶႃႈ။ ၸိူဝ်းၸမ်ႉပႆႇလႆႈသျႄး မီးတၢင်းမဵတ်ႉတႃႇတြႃး ၸႃႇၵၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ်ၶႃႈ။ တႃႇဝုၼ်ႇပုၼ်ႈၽွၼ်း ၸိူဝ်းၸႃႉလႆႈၵႂႃႇၽိတ်ႈပၢင်းပုၵ်ႉၸေႃႇ တဵၼ်းဢၢင်ႇၽိူၵ်ႇဢၢင်ႇၶၢဝ် မႃးၵူဝ်းၵႆႇတႆႈ ဝၼ်းမိူဝ်ႈၼႆႉ ၽႂ်ၸပ်းတဵၼ်းတႆႈလႆႈ ဢဝ်လႅမ်ႈၸေႈၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်းႁဝ်း လႅမ်ႈမဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်းၼေႃႈ။ မိူၼ်ၼင်ႇပီႈၼွင်ႉႁဝ်းၶႃႈ ၸိူဝ်းၸႃႉလႆႈၵႂႃႇပုၵ်ႉၸေႃႇၵၼ်တီႈ ၵျွင်းဝတ်ႉၽြႃးသိင်ၶႃႈ ၵႄႈၵၢင်ဝဵင်းၵဵင်းမႆႇ ၵႂၢင်ႈယႂ်ႇတၢၼ်ႇလႂ် မီးႁႂ်ႈပုၵ်ႉၸေႃႇၵူဝ်းၵႆႇ ၶွင်တႄႉတႄႉ တီႈလဵဝ်ၵူၺ်းၶႃႈၼေႃႈ။ တီႈၵျွင်းဝတ်ႉၽြႃးသိင် ဝေႃးရမႁႃဝိႁၢၼ် ၵႄႈၵၢင်ၶူးမိူင်းဝဵင်းၵဵင်းမႆႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်းၼႆႉဢေႃႈ။ ပုၵ်ႉၸေႃႇတီႈမႄႈပႃႈဝၼ်းၼႃးၼေႃႈ။ ၵျွင်းဝတ်ႉၽြႃးသိင် တေမီးပုင်ႇႁၢင်ႈၶူးဝႃးၸဝ်ႈႁဝ်းၶႃႈ ၸုၵ်းယူႇၵၢင်ပၢင်ႇဝၢင်းၵျွင်းၼၼ်ႉၶႃႈၼေႃႈ။ ပေႃးဢမ်ႇမီးပုင်ႇႁၢင်ႈၶူးဝႃးၸဝ်ႈႁဝ်းၶႃႈၵေႃႈ ပွင်ႇဝႃႈၵႂႃႇၽိတ်းၵျွင်းဢႃႉ ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ တီႈသုၼ်ၶေႃႈမုၼ်းဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိง ပႃႇလႅတ်ႇ တၢင်းတူၵ်းၵူဝ်ပွၼ်ႉႁဝ်း ဝဵင်းၵုမ်ၵၢမ် တီႈမီးငဝ်ႈမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်းတီႈ 5 ႁွင်ႈတီႈ 5 ဝိၼ်ႇဝၢႆႇၼႃႈၶဝ်ႈ ယူႇၽၢႆႇၶႂႃမိုဝ်း ၸပ်းတၢင်းလူင်ႁၢင်လူင်ဝဵင်းၵုမ်ၵၢမ်။ ၸိူဝ်းၸႃႉပီႈၼွင်ႉႁဝ်းၶႃႈ တွင်ႈထၢမ်မဵတ်ႉပုင်ႇႁၢင်ႈၶူးဝႃးၸဝ်ႈႁဝ်းၶႃႈ ၸိုဝ်ႈဝႃႈ ဢွင်ႇမႅင်ႇၵူႈပိူင် သထေးလူင်မဵတ်ႉတႃႇယႂ်ႇ ၽိတ်ႈပၢင်းၵႂႃႇဝႆႉပၼ်ယဝ်ႉၼေႃႈ။ တီႈသုၼ်ၶေႃႈမုၼ်းဝဵင်းၵုမ်ၵၢမ် တႃႇတီႈတေၽိတ်ႈပၢင်းၶိုၼ်ႈၵူဝ်းၵႆႇ ဝႆႉၼႂ်းလူတ်ႉလႃးၵႃးၶီႇ ဝႆႉၵိုၵ်းႁိူၼ်းၵိုၵ်းယေး ဝႆႉၵိုၵ်းၸွမ်းပီႇၸေး ၼႂ်းတိုၵ်းငိုၼ်းတိုၵ်းၶမ်းႁဝ်း ၼင်ႇႁိုဝ်ႁဝ်းတေလႆႈၸဵဝ်းဢွင်ႇ ပီႈၼွင်ႉႁဝ်းၶႃႈၼေႃႈ။ ဢွင်ႇမႅင်ႇၵူႈပိူင်ၶႃႈ မဵတ်ႉပုင်ႇႁၢင်ႈၶူးဝႃးၸဝ်ႈႁဝ်းၶႃႈ။ ပေႃးႁဝ်းႁႅၼ်းသႂ်ႇပၢၼ်ႉၽိူၼ် ၵူဝ်းၵႆႇဝႆႉတီႈၶဵင်ႇၽြႃးၼႆၵေႃႈ ႁႅၼ်းပဵၼ်ပၢၼ်ႉၽိူၼ် ၽိူၼ်ႁႃႈ ၽိူၼ်ပႅတ်ႇ ပိၼ်ႇၸသီႇလႁႃႈပႃး ဢုပေႃးသထသီႇလပႅတ်ႇပႃး တၢင်းၵဵဝ်ႇၸႃႇ ၼပ်ႉယမ်ၵူဝ်းၵႆႇၶွင်ႁဝ်း ၵူႈဝၼ်းသိၼ်ဝၼ်းၽြႃးလိူၼ်မူၼ်းၼေႃႈ ဝၼ်းၶိုၼ်ႈ 15 ၶမ်ႈ မႂ်ႇ 15 ၶမ်ႈ လိူၼ်မူၼ်း ႁႂ်ႈလႆႈလႅၵ်ႈလၢႆႈပၢၼ်ႉၽိူၼ် ၵူႈလိူၼ်မူၼ်းသေလႄႈၼႃႇ။ မိူၼ်ၼင်ႇပၢတ်ႇပူၼ်ႉမႃးၼႆႉ လႆႈၵၼ်တင်းၼမ် ၸုၵ်းလၢပ်ႈပီႈၼွင်ႉႁဝ်းၶႃႈ ပီႈၼွင်ႉတၢင်းလမ်းပုၼ်ႉပႃႈ ဢၼ်ၼႆႉပိူၼ်ႈပုၵ်ႉၸေႃႇၶွင်တႄႉတႄႉ ပီႈၼွင်ႉႁဝ်းၶႃႈၼေႃႈ။ ဝၼ်းတီႈဝၢၼ်ႈထႃးဝၢၼ်ႈႁူင်ႈ ၸႃႉၸိူဝ်းၼႆႉ ၵႂႃႇပုၵ်ႉၸေႃႇၼႂ်းဝဵင်းလမ်းပုၼ်ႉၶႃႈ။ တီႈဝဵင်းၸဝ်ႈမႄႈၸႃႇမတေႇဝီႇ ယူႇၼႂ်းဝဵင်းလမ်းပုၼ်ႉ တၢင်းတႂ်ႈၵၢတ်ႇၼွင်လွၵ်ႇၼႆႉ တီႈၼၼ်ႈတီႈလဵဝ်ဢေႃႈ။ တၢင်းလွႆဢိၼ်းထၼူၼ်း မႄႈဝၢင်း ၸွမ်တွင်း သၼ်ပႃႇတွင်း ယူႇတီႈၵျွင်းဝတ်ႉၽြႃးထၢတ်ႈသီၸွမ်တွင်း ၼွၵ်ႈဝဵင်းၵျွင်း တၢင်းၸၢၼ်းတၢင်းတႂ်ႈ တီႈသႅင်ႇၵႃႇၽီႇ တီႈၼၼ်ႈတီႈလဵဝ်ဢေႃႈ။ တၢင်းလွႆတဝ်ႈတၢင်းႁွတ်ႈ ယူႇတီႈႁိူၼ်း မႄႈထဝ်ႈၸၼ် မႄႈထဝ်ႈမူၸၼ် တၢင်းတႂ်ႈ ႁူင်းယႃသႄႈယုင်ႈ ႁွတ်ႈႁူဝ်ၵိဝ်ႇႁူဝ်ပွၵ်ႉ သွႆး 15 ၸိုဝ်ႈဝႃႈ ဝၢၼ်ႈဝင်းလုင်းမႂ်ႇ တီႈၼၼ်ႈတီႈလဵဝ်ၵူၺ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉတၢင်းမႄႈလိမ်း မႄႈတႅင် မႄႈတမၢၼ်းၶႃႈ ၸူမ်းၸွမ်းၼေႃႈ။ မိူဝ်ႈၼႆႉ လဵင်ႉၸဝ်ႈတီႈၶႅမ်ႉၼႃႇ ပေႃႈၸေးလေး ႁဝ်းၶႃႈၸူမ်းသိူဝ်းၼႃႇၶႃႈ တီႈလႆႈၼပ်ႉယမ်ၵူဝ်းၵႆႇ။ မိူဝ်ႈပူၼ်ႉမႃးၼႆႉ ဝၵ်းတၢဝ်းႁႅင်းၵေႃႈဢမ်ႇလႆႈ ပၢႆဢမ်ႇပေႃး တၢင်းၵျၢင်ႉတၢင်းၵမ် တၢင်းၼပ်ႉယမ်ၵူဝ်းၵႆႇ ဝိၼ်ႇဝႃႈႁဵတ်းၵၢၼ်လီ ၵွင်းမူးၵုသူဝ်ႇ ဢလူဝ်ႇႁဝ်းမၼ်းလႆႈၼင်ႇၸႂ် မိူဝ်ႈပူၼ်ႉမႃးၶႃႈ။ မိူဝ်ႈလဵဝ်ႁဝ်းၼပ်ႉယမ်ပုၵ်ႉၸေႃႇၵူဝ်းၵႆႇ လႆႈမႃး 4 ပီပၢႆ မိူဝ်ႈလဵဝ်ဢမ်ႇလႆႈၵႂႃႇၵျွင်းဝတ်ႉၽြႃးသိင်ၶႃႈ လႆႈၵႂႃႇပုၵ်ႉၸေႃႇတီႈမႄႈတႅင်ဢေႃႈ။ ၼၼ်ႉၼႃႇ မႄႈလိမ်းမႄႈတႅင်ၼႆႉ ၵႂႃႇပုၵ်ႉၸေႃႇတီႈဝၢၼ်ႈၵျေႃႇလႄး တီႈႁိူၼ်းပေႃႈလဵင်ႉတွင်ၼေႃႈ။ ပေႃးႁဝ်းၶႃႈယူႇၼႂ်းသဵၼ်ႈတၢင်းၵဵင်းလၢဝ်မႄႈတႅင်ၼႆၵေႃႈ ၺႃးတၢင်းသၢမ်ၽႄ ၽႆးၶဵဝ်ၽႆးလႅင် ငွၵ်းၵႂႃႇတၢင်းၽၢႆၼမ်ႉလူင် ၶိုၼ်ႈမႄႈငတ်ႉ တေၵႂႃႇၺႃးတၢင်းၽႄတီႈၵျေႃႇလႄး တီႈမီးၽႆးလႅင်ၽႅပ်ႉမႅပ်ႉၼၼ်ႉၼေႃႈ။ ပူၼ်ႉတီႈၼၼ်ႈၵႂႃႇဢိတ်းလဵဝ်ၵေႃႈ တေယူႇၽၢႆႇၶႂႃမိုဝ်း တီႈမီးသဝ်လဵၵ်းႁူင်းပွႆႇသဵင် ၶိုၼ်ႈသုင်သုင် ပုၵ်ႉၸေႃႇတီႈၼၼ်ႈ ပီႈၼွင်ႉႁဝ်းၶႃႈၼေႃႈ။ ၵွပ်ႈပိူဝ်ႈဝႃႈ လႆႈထွမ်ႇယိၼ်းလိၵ်ႈမၢႆလၢႆးၵၢၼ် တၢင်းႁၢင်ႈလီပီႈၼွင်ႉတႆးသေလႄႈ ပိင်ႇၺႃႇၺၢၼ်ႇပေႃႇမႃးၼႂ်းမၼေႃးၵၢမ်ႇမၢၵ်ႇႁူဝ်ၸႂ်သေလႄႈ ၸႅတ်ႈၸေးဝႃႈ ဢၼ်လႂ်တၢၼ်ႇလီထၢပ်ႈ ဢၼ်လႂ်တၢၼ်ႇလီထႅင်ႈ ဢၼ်လႂ်မၼ်းႁိူတ်ႇ ဢၼ်လႂ်မၼ်းႁႅင်ႈ ဢၼ်လႂ်တၢၼ်ႇလီထုတ်ႇထူၺ်ႈ ဢဝ်ဢွၵ်ႇပႅတ်ႈ မၼ်းပွင်ႇၸႅင်ႈလႅင်းလီၼၼ်ႉ ၵွပ်ႈပိူဝ်ႈဝႃႈ ပရိယတ်ႉတိသႃႇသၼႃႇ ပေႃႇမႃးၼႂ်းၵႄႈၵၢင်ၸႂ်သေလႄႈ ပတိပတ်ႉတိသႃႇသၼႃႇ တၢင်းၵျၢင်ႉတၢင်းၵမ် တၢင်းႁဵတ်းတၢင်းသၢင်ႈ လွင်ႈတလၢင်းၼိူဝ်ႁိူၼ်း ၶိင်ႇၼၼ်ႉတၢၼ်ႇလီၼွၼ်းၼေႃႈ ၶိင်ႇၼႆႉတၢၼ်ႇလီႁဵတ်းၼေႃႈ ၶိင်ႇၼၼ်ႉတၢၼ်ႇလီတိုၼ်ႇၼေႃႈ ၶိင်ႇၼၼ်ႉတၢၼ်ႇလီၵိၼ်လီယမ်ႉၼေႃႈ ၶိင်ႇၼႆႉတၢၼ်ႇလီယူႇၸွမ်းလုၵ်ႈၸွမ်းမေး ၸွမ်းလုၵ်ႈၸွမ်းၽူဝ်ၼေႃႈ။ ၼႆႉၵွပ်ႈပိူဝ်ႈႁဝ်းမီးပရိယတ်ႉတိသႃႇသၼႃႇ ပွင်ႇၸႅင်ႈပီႈၸႅင်ႈလႅင်းလီ ၼႂ်းပၢၼ်ပဵၼ်ၵူၼ်း တၢင်းၵျၢင်ႉၵမ်မၼ်းထိုင်လႆႈ ထိုင်ၸိုဝ်ႈထိုင်ၸႂ်ႈ ထိုင်မူတ်းထိုင်သႂ်ၵႂႃႇ ၼၼ်ႉၼႃႇ ပီႈၼွင်ႉႁဝ်းၶႃႈ။ ၵမ်းလိုၼ်းသုတ်း ၶဝ်ႈၵႂႃႇၼႂ်းလႂ်လႃႇ ၶဝ်ႈၵႂႃႇၼႂ်းပတိဝေႇတသႃႇသၼႃႇ ၼႃႈႁိူၼ်းတႄႇလီၼေႃႈ ပီႈၼွင်ႉႁဝ်းၶႃႈ။ ၽူဝ်မေးဢမ်ႇလႆႈမေႃးမေးၵၼ် ဢမ်ႇလႆႈႁဵတ်းၶီတွၵ်ႇၶီတမ် ဢမ်ႇၽၢင်မေႃႈၽၢင်ဝၢၼ်ႇ ဢမ်ႇလႆႈပၼ်တၢင်းသုၵ်ႉသၵ်ႉယၢပ်ႇၵိၼ်းတေႃႇၵၼ် ၼၼ်ႉပိူၼ်ႈႁွင်ႉဝႃႈ ပၢၼ်ပဵၼ်ၵူၼ်း ၼႃႈႁိူၼ်းႁဝ်း ၼႃႈၵၢၼ်ႁဝ်း လႆႈယူႇၼႂ်းၵႄႈၵၢင် ပတိဝေႇတသႃႇသၼႃႇ မီးတၢင်းတဵတ်ႈယဵၼ်ၶႃႈ။ မေးၵႂႃႇၵႃႉၵႂႃႇၶၢႆ ၵႂႃႇတၢင်းၼွၵ်ႈႁိူၼ်း ၵႂႃႇၸွမ်းတႆးၵေႃႉတႆးသေႇ ၵႂႃႇပွႆးၵႂႃႇလၢမ်း ၵေႃႈတမ်းၸႂ်လႆႈ ဢမ်ႇလႆႈၼွင်ႇတႃႉဝႃႈ မၼ်းတေၵႂႃႇၽူဝ်မႂ်ႇထႅင်ႈယူဝ်ႉ မၼ်းတေၵႂႃႇဢဝ်ၸူႉထႅင်ႈယူဝ်ႉ ဢမ်ႇလူဝ်ႇလႆႈၼွင်ႇတႃႉမႆႈၸႂ်ၸွမ်း။ ၽူဝ်လႆႈၵႂႃႇႁဵတ်းၵၢၼ်ႁဵတ်းငၢၼ်း ၵႂႃႇၵႃႉၵႂႃႇၶၢႆၵေႃႈ မေးၵေႃႈဢမ်ႇလႆႈပႂ်ႉထႃႈမုင်ႈမွင်း မိူဝ်ႈလႂ်ၶိင်းထဝ်ႈမၼ်းတေမႃး ၵဝ်တွင်ႉမႆႈၶဝ်ႈၼႃႈ ၵဝ်ၶႂ်ႈလႆႈဢၼ်ၼၼ်ႉ ၵဝ်လူဝ်ႇၵႂႃႇလႄႇၸွမ်းတႆးၵေႃႉ ႁႂ်ႈမၼ်းမႃးပုတ်ႈၵဝ်ဢဝ်လုၵ်ႈဢဝ်လၢင်း ဢမ်ႇလႆႈၼွင်ႇတႃႉမႆႈၸႂ်ၸွမ်းၵၼ်ၼင်ႇၼႆယဝ်ႉ။ ၼၼ်ႉပိူၼ်ႈႁွင်ႉဝႃႈ ပၢၼ်ပဵၼ်ၵူၼ်း ႁဝ်းလႆႈၶဝ်ႈၵႂႃႇယူႇၼႂ်းၵႄႈၵၢင် ပတိဝေႇတသႃႇသၼႃႇ ၵွပ်ႈပိူဝ်ႈဝႃႈ တၢင်းၵႂႃႇတၢင်းပႆ တၢင်းယူႇတၢင်းၵိၼ်ႁဝ်း မၼ်းတဵတ်ႈယဵၼ်ၶႃႈ။ ၽူဝ်လႄႈမေး မေးလႄႈၽူဝ် တမ်းၸႂ်ၵၼ်လႆႈ။ လုၵ်ႈလၢင်းၵႂႃႇႁဵၼ်းလိၵ်ႈႁဵၼ်းလၢႆး ဢမ်ႇလူဝ်ႇလႆႈၸွမ်းၶႆႈၶႃႈ။ မၼ်းတေၵႂႃႇလၵ်ႉလႄႇတီႈၼၼ်ႈယူဝ်ႉ မၼ်းတေၵႂႃႇသူႇယႃႈၵိၼ်လဝ်ႈယူဝ်ႉ ဢမ်ႇလူဝ်ႇလႆႈၼွင်ႇတႃႉမႆႈၸႂ်ၸွမ်း။ ၼၼ်ႉၵွပ်ႈပိူဝ်ႈဝႃႈ ၼႃႈႁိူၼ်းၶွင်ပိူၼ်ႈ ယူႇၼႂ်းပတိဝေႇတသႃႇသၼႃႇ မီးတၢင်းတဵတ်ႈယဵၼ် တမ်းၸႂ်ၵၼ်လႆႈ။ လုၵ်ႈလၢင်းမီးၼႃႈတီႈႁဵၼ်းလိၵ်ႈႁဵၼ်းလၢႆး ၶဝ်ၶတ်းၸႂ်ႁဵၼ်းလိၵ်ႈႁဵၼ်းလၢႆး။ ပေႃႈမႄႈမီးၼႃႈတီႈႁဵတ်းၵၢၼ်ႁႃလဵင်ႉတွင်ႉ ႁဵတ်းႁၢင်ႈသၢင်ႈပွင် ႁႃငိုၼ်းၶမ်းပိတ်ႉၸေးဝႆႉ တႃႇတီႈတေၵေႃႇတင်ႈပူၵ်းတင်ႈ ၼႃႈႁိူၼ်း ႁႂ်ႈမီးတၢင်းမၼ်ႈၵိုမ်း ဝႆႉပၼ်လုၵ်ႈလၢင်းလုၵ်ႈလၢၼ်ၶွင်ႁဝ်း ၵႂႃႇဝၼ်းတႃႇမိူဝ်းၼႃႈ ၼၼ်ႉႁွင်ႉဝႃႈ ယူႇၼႂ်းပတိဝေႇတသႃႇသၼႃႇ။ ပွင်ႇၸႂ်လီၼေႃႈ ပီႈၼွင်ႉတၢင်းမႄႈတႅင်ၶႃႈ ၼႆႉထူဝ်းဢုပ်ႇၵၼ် ၵူႈမိူဝ်ႈၵူႈဝၼ်း ပီႈၼွင်ႉႁဝ်းၶႃႈၼေႃႈ။ ၸႆးပရႃႇၵၢၼ်မိူင်းၽၢင် ၽိတ်ႈပၢင်းမိူဝ်းဝႆႈပၼ်ယဝ်ႉၶႃႈ။ တဵၼ်းဢၢင်ႇၽိူၵ်ႇဢၢင်ႇၶၢဝ် လႄႈ တဵၼ်းႁွမ်ၸဝ်ႈၶုၼ်သိၵျႃး မဵတ်ႉပုင်ႁၢင်ႈၶႅပ်းႁၢင်ႈ ၶူးဝႃးၸဝ်ႈႁဝ်းၶႃႈ ဢွင်ႇမႅင်ႇၵူႈပိူင် တီႈၼမ်ႉမေႃႇသၢဝ်းဝႃး တီႈဢၼုသဝရီးၽြႃးၸဝ်ႈၽၢင် ၽၼင်သၢမ်ၽိဝ် တၢင်းႁွင်ႇတၢင်းၼိူဝ် ဝဵင်းမိူင်းၽၢင် တီႈၼၼ်ႈတီႈလဵဝ်ၶႃႈ။ ဝၢၼ်ႈၶၢႆးၼွၵ်ႈၶၢႆးၼႂ်း တီႈႁိူၼ်းမႄႈထဝ်ႈၸၼ် ယူႇတီႈဝၢၼ်ႈၶၢႆးၼႂ်း။ မႄႈဢၢႆးတႃႈတွၼ်း ဝဵင်းဝၢႆ ၼႃႈတပ်ႉသိုၵ်း တေႃႇၶျေႃႇတေႃႇ တီႈသႅင်ႇပီႈၼၢင်းလႃႉ ပီႈၸၢႆးၶမ်း သႅင်ႇသီၶွင်ႇၶွင်ႇ ၼႃႈတပ်ႉၼၼ်ႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ ဝၼ်းမိူဝ်ႈၼႆႉ ပဵၼ်ဝၼ်းဢင်ႇၵႃႇ တီႈ 19 ဢေႃႈ လိူၼ်ပီႈၼွင်ႉတႆးႁဝ်းၶႃႈ လိူၼ်ၸဵင်မႂ်ႇၶိုၼ်ႈ 7 ၶမ်ႈ မိူဝ်ႈၼႆႉပဵၼ်ဝၼ်းၽိတ်ႉၼေႃႈ။ တေဢဝ်ယဵပ်ႇယၢင်ႈၶဝ်ႈသၵ်ႉၵရဵတ်ႈပီတႆးမႃးၵေႃႈ မိူဝ်ႈၼႆႉပဵၼ်ဝၼ်းၽိတ်ႉ မိူဝ်ႈၽုၵ်ႈတေပဵၼ်လိူၼ်ၸဵင်မႂ်ႇၶိုၼ်ႈ 8 ၶမ်ႈ ဝၼ်းသိၼ်ဝၼ်းၽြႃး တေလႆႈဝႆႈၽြႃး ႁပ်ႉၶၢမ်ႇတုင်းသုင်းသွင်ႇ ပိၼ်ႇၸသီႇလႁႃႈပႃး ထပ်ႈထႅင်ႈၸွမ်းၵၼ်သေလႄႈ ၵဵဝ်ႇၸႃးထွမ်ႇလိၵ်ႈထွမ်ႇတြႃးၸွမ်းၵၼ် ဝၼ်းမိူဝ်ႈၽုၵ်ႈၼေႃႈ ပီႈၼွင်ႉႁဝ်းၶႃႈ။ ပေႃးပဵၼ်လိူၼ်ၸဵင် ပဵၼ်လိူၼ်မႃႉၶၢမ်ႇ ၶွင်ၵူၼ်းၵျႃႇတေႇလႄႈ ၸၼီႇ ၸၼီႇလႄႈၵျႃႇတေႇ ၽတ်းလႄႈသဝ် သဝ်လႄႈၽတ်း မင်ႇၵလႃႇလီ မင်ႇၵလႃႇမျၢတ်ႈ ၶိူဝ်းတႆးႁဝ်းၶႃႈ ဢမ်ႇလႄႇၵၼ် တေၸႃႉႁဵတ်းႁႂ်ႈၵေႃႇတင်ႈပူၵ်းတင်ႈ ႁူပ်ႉထူပ်းၺႃးဝၼ်း ၵျႃႇတေႇလႄႈၸၼီႇ ၽတ်းလႄႈသဝ် သဝ်လႄႈၽတ်း ၼႂ်းလိူၼ်ၸဵင်ၼေႃႈ။ ၵူၺ်းၼႃႇဝႃႈ ၶဝ်ပဵၼ်ၵူၼ်း ၵျႃႇတေႇလႄႈၸၼီႇ ၽတ်းလႄႈသဝ် သဝ်လႄႈၽတ်း တေတႆႈတဵၼ်းဢၢင်ႇၽိူၵ်ႇဢၢင်ႇၶၢဝ်ၸွင်ႇလႆႈ ဢူဝ်ႈ ဢမ်ႇလီၵၢတ်ႈလီၵျႃႉၼေႃႈ ၵူၼ်းသွင်လုၵ်ႈဝၼ်းၼႆႉ ၵွပ်ႈပိူဝ်ႈလိူၼ်ႁဝ်း ဢႃႇၼႃႇၶွင်လိူၼ်မၼ်း တေတဵၵ်းတဵင်တေႃႇႁဝ်း ႁဵတ်းႁႂ်ႈႁဝ်း ဢူၼ်ႈဢူၼ်ႈဢွၼ်ႇဢွၼ်ႇၼႆလႄႈ ၼၢမ်ႇၵၢမ်ႇႁဝ်း မၼ်းမီးဢဵၼ်မီးႁႅင်း ႁဝ်းလူဝ်ႇၼပ်ႉယမ်ပုၵ်ႈၸေႃႇၵူဝ်းၵွႆႇ ဝႆႈၽြႃးပႃး ပဵၼ်ပုၼ်ႈၽွၼ်းလီၼႃႇၶႃႈ။ ၼင်ႇႁိုဝ်ႁဝ်းတေဢမ်ႇလႆႈလူႉလႆႈသုမ်း ၼင်ႇႁိုဝ်ႁဝ်းၶႃႈတေဢမ်ႇလႆႈ ဢဝ်ၶိင်ႇၼႃႇလီႇၵွင်မွင်းယၢမ်းႁဝ်း သုတ်းသဵင်ႈၵႂႃႇၸွမ်း တၢင်းဢမ်ႇယူႇလီႁဝ်းဝႃႈ တၢင်းလူႉတၢင်းသုမ်းဝႃႈ ၼၼ်ႉၼေႃႈ ပဵၼ်ပုၼ်ႈၽွၼ်းလီ တႆႈလႆႈလီၼႃႇၼေႃႈ။ ယႃႇပေလႆႈၵၢတ်ႈလႆႈၵျႃႉၶႃႈ။ မိူဝ်ႈၼင်ႇမိူဝ်ႈၼႆႉ တီႈလႆႈတႆႈၵၼ်ၵေႃႈ ဢဝ်လႅမ်ႈၸေႈၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်း မဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်းၶႃႈ။ ဝၼ်းဢင်ႇၵႃႇ ၶိူဝ်းတႆးႁဝ်းၶႃႈ ဢမ်ႇဝႃႈပဵၼ်ဝၼ်းလီဝၼ်းထုၼ်း ဝၼ်းမျၢတ်ႈဝၼ်းပႅတ်ႈၵေႃႈယဝ်ႉ ပိူၼ်ႈလႄႇၵၼ်သိုဝ်ႉၶိူင်ႈၸၢၵ်ႈ ပီႈၼွင်ႉႁဝ်းၶႃႈ။ ၽူင်းၼႃႇလီႇ လူတ်ႉလႃႉၵႃးၶီႇ ၸၢၵ်ႈထႆၸၢၵ်ႈယဵပ်ႉၶူဝ်း ငိူင်ႉဝႄႈၼေႃႈ။ ပၢၼ်ပေႃးမိူဝ်ႈၼႆႉ ဢမ်ႇလီတႄႇၼႃႈႁိူၼ်းၶႃႈ။ ၽႂ်လႂ်ၵိုင်ႉၵၢင်ႉလႃႈလီႁဵတ်းၵႂႃႇ ၶႂ်ႈလႆႈဢဝ်ႁႄႉ ဢဝ်ႁႄႉ ၵမ်းလိုၼ်းသုတ်း ၽူဝ်တၢႆပႅတ်ႈမေး မေးတၢႆပႅတ်ႈၽူဝ်ဝႃႈ မီးလုၵ်ႈမီးလၢင်းမိူဝ်ႈလႂ်ၵေႃႈ ဢမ်ႇလႆႈလဵင်ႉႁေၵေႃႉ လူႉႁၢႆတၢႆပႅတ်ႈယူႇတႃႇသေႇ ၼၼ်ႉယဝ်ႉ ဢမ်ႇလီႁဵတ်း။ ပၢၼ်ပေႃးဢမ်ႇလီတႄႇၸႃႉ သိုဝ်ႉသတ်းလဵင်ႉပႃးၶႃႈ။ သတ်းသွင်တိၼ်သီႇတိၼ် သတ်းၼႂ်းၼမ်ႉ သတ်းၼိူဝ်လိၼ် တူဝ်မိၼ်တူဝ်ၵၢၼ်းၵေႃႈယဝ်ႉ ပၢၼ်ပေႃး မိူဝ်ႈၼႆႉပဵၼ်ဝၼ်းၽီၵိၼ်ၵႂၢႆးပႃး ဢမ်ႇလီတႄႇၸႃႉ သိုဝ်ႉၵႂၢႆးမႃးလဵင်ႉ ၽၢၵ်ႇပိူၼ်ႈလဵင်ႉၵေႃႈ ဢမ်ႇပဵၼ်ပုၼ်ႈၽွၼ်းလီ သုမ်းဢလၢင်း ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၼႆႉ တၢင်းတီႈဢမ်ႇလီၵေႃႈ တူၵ်းသႂ်ႇတီႈၾႆးထႅင်ႈ ဢမ်ႇလီတႄႇၸႃႉ ႁဵတ်းမေးယႃႉၶႂၢၵ်ႈ သွင်ႇၾႆးၵျွင်းၾႆး တီႈၽဝ်ထၢၼ်ႇၽဝ်ထုၼ် ဢမ်ႇလီတႄႇၸႃႉ ၽဝ်ႁႆႈၽဝ်ၼႃးၼေႃႈ။ ၶၢဝ်းႁႅင်ႈၼင်ႇၼႆၵေႃႈ ဢၵူဝ်းယႂ်ႇယႂ်ႇၼမ်ၼမ် ယႃႇပေၽဝ်ၼေႃႈ ပီႈၼွင်ႉႁဝ်းၶႃႈၼေႃႈ။ ဢီႈသင်ၵေႃႈ ႁဝ်းၵေႃႈ ၵွင်ၵွၼ်ႇဝႆႉ ဢဝ်ထူမ်ဝႆႉၼႄႇ ၸႃႉၸိူဝ်းၼႆႉ မိူဝ်းၼႃႈမၼ်းၵေႃႈ တေပဵၼ်ၽုၼ်ႇပဵၼ်ပုၺ်ႇတေႃႇႁဝ်း။ ပေႃးႁဝ်းၽဝ်မိူင်းမူဝ်း ၶႅၵ်ႇဢၵၼ်ႇတုၵႃႇ ပိူၼ်ႈတေမႃးလႄႇမိူင်းႁဝ်း ပိူၼ်ႈၵေႃႈဢမ်ႇမႃးၶႃႈ၊ ပိူၼ်ႈၵူဝ်ယူႇလီ ပီႈၼွင်ႉႁဝ်းၶႃႈ။ ပေႃးၸိူင်ႉၼင်ႇၼၼ် ယႃႇပေၽဝ်ၼေႃႈ၊ ဢမ်ႇဝႃႈတၢင်းလႅၼ်လိၼ်ၼႄႇ တၢင်းမိူင်းထႆးၼႄႇ မိူင်းတႆးၼႄႇ ၵေႃႈယဝ်ႉ ၸွႆႈၵၼ်လုမ်းလႃးဝၢၼ်ႈမိူင်းႁဝ်း ယႃႇၸီႇဢုၸု ထၢတ်ႈတင်းသီႇ လိၼ်ၼမ်ႉလူမ်းၾႆး ႁႂ်ႈမၼ်းၽဵင်ႇပဵင်းၵၼ်သေလႄႈ ႁႂ်ႈပိူၼ်ႈလႆႈမႃးလႄႇ ဢဝ်ငိုၼ်းၶမ်းမႃးတူၺ်းတၢင်းႁၢင်ႈလီ ၼမ်ႉလိၼ်ႁိၼ်ၽႃ ႁူၺ်ႈလွမ် ႁူၺ်ႈလွႆ တၢင်းၵတ်းယဵၼ်ၶွင်ၶိူဝ်းတႆးႁဝ်းလႄႈ ၸွမ်းတီႈႁဝ်းယူႇလူၺ်ႈၵၼ် ဢမ်ႇဝႃႈၽႃႇသႃႇလႂ်ၵေႃႈယဝ်ႉၼေႃႈ ပီႈၼွင်ႉႁဝ်းၶႃႈ။ ဢၼ်ၼႆႉ ဢမ်ႇလႆႈသင်ႇ ဢမ်ႇလႆႈသွၼ်ၶႃႈ။ ၵူၼ်းလႄႈၵူၼ်းၼင်ႇၵၼ် ပေႃးၸွႆႈၵၼ်မူၺ်ႉၵၼ် ၵဝ်တေမူၺ်ႉမႂ်း မႂ်းတေမူၺ်ႉၵဝ် ၵဝ်တေႁႅမ်မႂ်း မႂ်းတေႁႅမ်ၵဝ် ၵမ်းလိုၼ်းသုတ်း ၵူၼ်းႁဝ်းၵေႃႈ တေယုပ်ႈယွမ်းၵႂႃႇ၊ ၵမ်းလိုၼ်းသုတ်းၵေႃႈ ထမ်ႇမၸႃႇတိၸၢတ်ႈၵိူတ်ႇၵေႃႈ တေသိမ်းဢဝ်ႁဝ်းၵႂႃႇၶိုၼ်းထႅင်ႈ။ ၶိူဝ်း ဢမ်ႇဝႃႈၶိူဝ်းလႂ်ၵေႃႈ တေယုပ်ႈယွမ်းၵႂႃႇ။ ပေႃးၸိူင်ႉၼင်ႇၼၼ် တၢင်းမဵတ်ႉတႃႇၵႃႈၼၼ်ႉၼေႃႈ တေလီယူႇလူၺ်ႈၵၼ်လႆႈ။ ပေႃးၸိူင်ႉၼင်ႇၼၼ် ပေႃးႁဝ်းဢမ်ႇႁဵတ်းႁႂ်ႈဝၢၼ်ႈမိူင်းမူဝ်း ပေႃးႁဝ်းဢမ်ႇႁဵတ်းႁႂ်ႈဝၢၼ်ႈမိူင်း လႆႈမီးယေႃးၵႃႇတၢင်းပဵၼ်လိူင်ႇ ႁဝ်းၵေႃႈတေယူႇလီၵၼ်ၵႂႃႇ ၵူႈၸိူဝ်ႉၵူႈၶိူဝ်း ပီႈၼွင်ႉႁဝ်းၶႃႈၼေႃႈ။ ဢမ်ႇလီၵႂႃႇတႃႇပႆတၢင်းၸွမ်း ဢဝ်ငိုၼ်းၶမ်းပီႈၸဵမ် လီၵႂႃႇတၢင်းႁွင်ႇတၢင်းၼိူဝ် ၽီလူင်ယူႇတၢင်းၼိူဝ်ဢေႃႈ။ မၼ်းမူၺ်ႉလွင်ႈၸဝ်ႈမိူင်း ဢမ်ႇလီတေၸႃႉလႅၵ်ႈလၢႆႈဢႃႇၼႃႇ ဢွၵ်ႇတိုၵ်းဢွၵ်ႇယိုဝ်း ဢမ်ႇလီႁဵတ်းၶႃႈၼေႃႈ။ ယဝ်ႉၵေႃႈ ၼႂ်းဝၼ်းမိူဝ်ႈၼႆႉ တေၸႃႉၼုင်ႈၶူဝ်းလဵင်ႉမႂ်ႇ ဢမ်ႇဝႃႈသိူဝ်ၵူၼ်မၢၵ်ႇႁူဝ်ၶႅပ်းတိၼ် ဢမ်ႇပႆႇလီၶႃႈ။ ၵႅတ်းၶူၼ်ႁူဝ် ထႃၶူၼ်ႁူဝ် ငေႃးၶူၼ်ႁူဝ် ၵႅတ်းၼဵပ်ႉတိၼ်ၼဵပ်ႉမိုဝ်း ငိူင်ႉဝႄႈၶၢမ်ႈမိူဝ်ႈၼႆႉ။ မင်ႇၵလႃႇလီ မင်ႇၵလႃႇမႄႈလႄႈ ၵေႃႇတင်ႈပုၵ်းတင်ႈပဵၼ် ဝၼ်းဢွၼ်တၢင်းသုတ်း ၶိင်ႇဢွၼ်တၢင်းသုတ်း ယၢမ်းဢွၼ်တၢင်းသုတ်း မိူဝ်ႈၼႆႉ ၶႅမ်ႉလီၼႃႇ။ ၵွပ်ႈပိူဝ်ႈဝႃႈ တၢင်းႁိူဝ်ႈႁိူင်းပိူင်းသႂ် ၽႃႈတီႈသႅင် ၶိတ်းတူၵ်းသႂ်ႇၼင်ႇၽၢတ်ႇႁႃႈ ပဵၼ်ပုၼ်ႈၽွၼ်းလီဢေႃႈ။ ဝၼ်းလီၼိမ်ပဵင်း ပဵၼ်ဝၼ်းလွတ်ႈလႅဝ်း ဢမ်ႇၸႂ်ႈဝၼ်းလူႉဝၼ်းသုမ်း ၶိင်ႇၼႃႇလီႇၵွင်း မွင်ယၢမ်းမျၢတ်ႈ ၶိတ်းတူၵ်းသႂ်ႇၼင်ႇၽၢတ်ႇ 25 ၸိုဝ်ႈဝႃႈ ၽိတ်ႉၸၶၢတ်ႈ ယၢမ်းယၢမ်းၶေႉၶဵင်ႇ တေလႆႈပေႉယၢၼ်သူႇၶႃႈ။ လုၵ်ႈလၢင်းလုၵ်ႈလၢၼ် မီးလွင်ႈၶေႉလွင်ႈၶဵင်ႇ ပေႃႈမႄႈမီးလွင်ႈၶေႉလွင်ႈၶဵင်ႇ လွင်ႈလႃႉၶႃႈၵႃႈၶၼ်ဝႃႈ ၸႃႉၸိူဝ်းၼႆႉလူးၼေႃႈ။ ၶႂၼ်ၽႂ်ပၢႆႈႁွင်ႉၶႂၼ် ၶႂၼ်ၵေႃႈမႃးၶႃႈ။ ၵဵဝ်ႇၸႃးလွင်ႈၽုၵ်ႇသွမ်ႈ ဢဝ်ယွတ်ႈဢဝ်ဝႂ် ပဵၼ်ပုၼ်ႈၽွၼ်းလီဢေႃႈ။ တေၸႃႉၽုၵ်ႇသွမ်ႈၵေႃႈ တႆႈတဵၼ်းႁွမ်ၸဝ်ႈၶုၼ်သိၵျႃး 16 လႅမ်ႈ ၸမ်တေပၢတ်ႇထူၺ်ႈၵဵပ်းလုၵ်ႈၵဵပ်းႁူၺ်ႇ တႆႈထႅင်ႈ 16 လႅမ်ႈ ပဵၼ်ပုၼ်ႈၽွၼ်းလီၼေႃႈ။ မိူဝ်ႈၼႆႉ သၢႆၶူၼ်ႁူဝ် လႆႈလီၶႃႈ ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၼႆႉ ၵူဝ်းၵႂၢႆး ၽႂ်ၸပ်းတဵၼ်းတႆႈလႆႈ ဢမ်ႇဝႃႈမိူင်းတႆးလႄႈမိူင်းထႆး ဝၼ်းလီဝၼ်းမျၢတ်ႈ ဝၼ်းထုၼ်း တဵဝ်းၼႆႉၵႂႃႇၼႃႈ မီးဝၼ်းဢၢင်ႇၵႃႇ တီႈ 19 ဝၼ်းမိူဝ်ႈၼႆႉ၊ ဝၼ်းသွၵ်ႉၵျႃႇ ဝၼ်းသုၵ်း တီႈ 22၊ တၼင်းလႃႇ ဝၼ်းၸၼ် တီႈ 25၊ ဢၢင်ႇၵႃႇ ဝၼ်းၵၢၼ်း တီႈ 26 လႄႈ လိူၼ်ၸဵင်မႂ်ႇ ပဵၼ်လိူၼ်ၵိၵ်ႈၼေႃႈ ပီႈၼွင်ႉႁဝ်းၶႃႈၼေႃႈ။ တေၵႂႃႇမႂ်ႇ တေၵႂႃႇၶိုၼ်ႈ 15 ၶမ်ႈ တေပဵၼ်လိူၼ်ၸဵင်မူၼ်းတဵမ်ႁူၺ်ႇ ၼႂ်းဝၼ်းပွၵ်ႉတႃႇႁူး ဝၼ်းပုတ်ႉ တီႈ 27 ပီႈၼွင်ႉႁဝ်းၶႃႈ။ ပၢႆပေႃႈပုတ်ႉထၵေႃးတမၽြႃး ၸိုဝ်ႈဝႃႈ ဢုပၵုတ်ႈ တီႈပဵၼ် ၸဝ်ႈလီၸဝ်ႈမျၢတ်ႈ ထႅင်ႈပႃးၼိုင်ႈ ၸဝ်ႈႁဝ်းတေၵျႂႃႇလူင်းမႃးၼႂ်းမိူင်းၵူၼ်း မႃးမဵတ်ႉတႃႇမင်ႇၵလႃႇပၼ် ၽူႈလႆႈသူးတွင်းတိူင်ႇဢဝ် ၵုင်ႇၵုၼ်းမုၼ်ငဝ်း ၸဝ်ႈႁဝ်းၶႃႈ။ ၵွပ်ႈပိူဝ်ႈဝႃႈ ၽြႃးပဵၼ်ၸဝ်ႈ ၸိုဝ်ႈဢုပၵုတ်ႈ ၸဝ်ႈႁဝ်းၵျၢင်ႉၵမ် ၶဝ်ႈၵမ်ႇမထၢၼ်း ၵျၢင်ႉလီၵမ်လီ ယူႇတီႈသၢႆလိုဝ်ၶွင်ၼမ်ႉပၢင်ႇလၢႆႇ ၵူႈမိူဝ်ႈၵူႈဝၼ်းသေလႄႈ လိူၼ်လႂ်ပီလႂ် ပေႃးဝၼ်းပွၵ်ႉတႃႇႁူးမႃး သိုဝ်ႈတၢင်းဝၼ်းလိူၼ်မူၼ်း ၸဝ်ႈႁဝ်းၸင်ႇၵွႆႈၵျႂႃႇမႃး မဵတ်ႉတႃႇမင်ႇၵလႃႇပၼ် ၽူႈလႆႈသူးတွင်းတိူင်ႇဢဝ် ၵုင်ႇၵုၼ်းမုၼ်ငဝ်း ၸဝ်ႈႁဝ်းၶႃႈ။ ပေႃးၸိူင်ႉၼင်ႇၼၼ် ၸိူဝ်းၸႃႉတီႈတႆႈတဵၼ်းဢၢင်းၽိူၵ်ႇဢၢင်းၶၢဝ် သူးတွင်းတိူင်ႇ ႁႃတၢင်းၶိုၼ်ႈယႂ်ႇမၢၵ်ႈမီး ႁႃတၢင်းလီသေဢွၼ်တၢင်းသေၵဝ်ႇ ၼႂ်းဝၼ်းပွၵ်ႉတႃႇႁူး တီႈ 27 ဢမ်ႇပႆႇမီးၼႆၵေႃႈ ႁၢင်ႈႁႅၼ်းဝႆႉဢွၼ်တၢင်း။ ပၢႆပေႃး ၸိူဝ်းၸႃႉတီႈတႆႈ ဝႆႈၽြႃးၶၢမ်ႈပီ ၼႂ်းၵၢၼ်လႅၵ်ႈလၢႆႈပီသႃႇသၼႃႇ ၼႂ်းဝၼ်းတၼင်းၼူၺ်ႇ ဝၼ်းတိတ်ႉ တီႈ 31 ၼၼ်ႉၵေႃႈ ႁၢင်ႈႁႅၼ်းဝႆႉဢွၼ်တၢင်းၼေႃႈ ပီႈၼွင်ႉႁဝ်းၶႃႈၼေႃႈ။ ဢမ်ႇဝႃႈမိူင်းတႆးလႄႈမိူင်းထႆး မိူၼ်ၼင်ႇပီႈၼွင်ႉတၢင်းမိူင်းငၢႆး ၼႃးဝၢႆ ပီႈၼွင်ႉမိူင်းၼႃႉ ၵႂႃႇပုၵ်ႈၸေႃႇတီႈမိူင်းငၢႆး တီႈသႅင်ၵႃႇၽီႇလၢၼ်ႉၼႃး ဢမ်ႇၼၼ် ႁွင်ႉဝႃႈ သႅင်ထူင်ၾႃႉ ပေႃႈလုၵ်ႈၵဵင်းလၢဝ် ပူၼ်ႉၵၢတ်ႇမိူင်းငၢႆးမႃး သႅင်ပိူၼ်ႈယူႇၽၢႆႇသၢႆႉမိုဝ်း ႁိမ်းတၢင်းငွၵ်း တီႈပိူၼ်ႈၶၢႆၶူဝ်းၵုၼ်ႇၵိုၼ်း ၵိုၼ်းၼႃႈသႅင် သိုဝ်ႈတၢင်းၽၵ်းတူဝၢင်းၵျွင်း ၵျွင်းၵဵင်းယိုၼ်းၼေႃႈ။ ပီႈၼွင်ႉတၢင်းဝဵင်းၵဵင်းလၢဝ် ထမ်ႈၵဵင်းလၢဝ် ပီႈၼွင်ႉဝၢၼ်ႈမႄႈၼႃႉ ၵႂႃႇတီႈဝၢၼ်ႈမႄႈၼႃႉၼေႃႈ တီႈသႅင်ၸရိယႃႇသိင်ႇၵိူဝ်ႇ တီႈပိူၼ်ႈၶၢႆၸၢၵ်ႈယဵပ်ႉၶူဝ်းၼႆႉ ပေႃႈလဵင်ႉမႅၵ်ႉ မႄႈလဵင်ႉၸႂ်ၼၼ်ႉၶႃႈ။ ပေႃႈလုၵ်ႈမႄႈတႅင်မႃး တေယူႇၽၢႆႇသၢႆႉမိုဝ်း၊ ပေႃႈလုၵ်ႈတၢင်းၵဵင်းလၢဝ် တေၵႂႃႇမႄႈတႅင် တေယူႇၽၢႆႇၶႂႃမိုဝ်း တီႈဝၢၼ်ႈမႄႈၼႃႉ ၸရိယႃႇသိင်ႇၵိူဝ်ႇ ပီႈၼွင်ႉႁဝ်းၶႃႈ။ ပီႈၼွင်ႉတၢင်းမိူင်းပၢဝ်ႉၵေႃႈ ပုၵ်ႈၸေႃႇလႆႈ တီႈသႅင်ၼၢင်းဢႃႇၽႃႇ ယူႇတီႈတၢင်းသၢမ်ၽႄ ၾႆးၶဵဝ်ၾႆးလႅင် ၼႃႈတူင်ႇဝဵင်းၸေႈဝဵင်းပၢဝ်ႉ တီႈသႅင်ပိူၼ်ႈၶၢႆပပ်ႉလိၵ်ႈပပ်ႉၽိုၼ်ၽႄ တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉတၢင်းၼႂ်းဝဵင်း ဝဵင်းႁႅင်ဢေႃႈ ၽိတ်ႈပၢင်းမိူဝ်းဝႆႉပၼ်ယဝ်ႉၼေႃႈ။ ၽယွင်းဝႃႇၸႃႇသထေး ႁိူၼ်းယေးငိုၼ်းၶမ်းၼမ် မၢၵ်ႇၼပ်ႉ 16 ၸၢတ်ႈလွတ်ႈ လပ်းၽွႆးဝူဝ်း ၵိၼ်ၼမ်ႉၼူမ်းသိူဝ် ၼူၵိၼ်ၼမ်ႉၼူမ်းမႅဝ်း တဵၼ်းဢၢင်းၽိူၵ်ႇဢၢင်းၶၢဝ် တဵၼ်းႁွမ်ၸဝ်ႈၶုၼ်သိၵျႃး ၼႂ်းဝဵင်း ဝဵင်းႁႅင် ပုၵ်ႈၸေႃႇလႆႈတီႈ ဢၼ်ၼႆႉၶႃႈ သႅင်ႁိူၼ်းၼွင်ႉၼၢင်းပေႇ မႄႈပႃႇရၢင်ႇ သႅင်ပိူၼ်ႈၸပ်းၵၼ်တင်းသႅင်ၼမ်ႉမၼ်း ပတထ သႅင်ယႂ်ႇ သႅင်ၵဝ်ႇၼၼ်ႉၼေႃႈ ဢမ်ႇၸႂ်ႈတီႈသႅင်မႂ်ႇၶႃႈၼေႃႈ။ ၸပ်းၵၼ်တင်းသႅင်တီႈပိူၼ်ႈၶၢႆၶဝ်ႈသဵၼ်ႈၶဝ်ႈသွႆးတႆး ၸပ်းတၢင်းလူင်ၼႆႉၶႃႈ။ ယဝ်ႉ မူင်းပွၵ်ႉ သၼ်ယွမ်ႇသၢမ်ပူး ၵႂႃႇတီႈသၼ်ယွမ်ႇသၢမ်ပူး တီႈႁိူၼ်းမႄႈထဝ်ႈသႅင်ဢေႃႈ။ ပဵင်းလူင်လၵ်းတႅင်ႇ လၵ်းတႅင်ႇပဵင်းလူင်ၵေႃႈ တီႈသႅင်ႇၸိၼ်ႉၸႅင်ႈၸေး ယူႇတီႈတၢင်းသၢမ်ၽႄ ဝၢၼ်ႈၼိူဝ်လွႆ ၼႃႈႁူင်းယႃၵဝ်ႇပဵင်းလူင်ၼၼ်ႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၽုၵ်ႈ ႁဵတ်းဢီႈသင်လီဢေႃႈ၊ ဢမ်ႇလီႁဵတ်းဢီႈသင်ၶႃႈ။ လဵင်ႉၸဝ်ႈတီႈၸဝ်ႈတၢင်း ၶၢႆႉတီႈယူႇတီႈၵိၼ် လူင်းၼႃႈၵၢၼ်မႂ်ႇလႆႈဝၼ်းလႂ်ၶႃႈ၊ သိုဝ်ႉလူတ်ႉလႃးၵႃးၶီႇ တေလီဝၼ်းလႂ်ဢေႃႈ။ ၼႂ်းၽွင်းယၢမ်းလိူၼ်ၸဵင်မႂ်ႇလႆႈဢေႃႈၼေႃႈ။ ယွၼ်းလွမ်မုၼ်တူၼ်ႈၸႂ်လိူဝ်ၵႅပ်ႈၼိုင်ႈၶႃႈၼေႃႈ။ ထွမ်ႇၼမ်ၵႂၢမ်း ၸၢႆးပၢၼ်သႅင် ၶိင်ႇၵတ်းဢွၼ်ႇ သၼ်လွႆသုင် ၸွမ်းၵၼ်သေလႄႈ သျႄးပၼ်ၼမ်ၼမ်ၶႃႈ။ မႂ်ႇသုင်ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈ 062 649 9249။ ၶိင်ႇၵတ်းဢွၼ်ႇ သၼ်လွႆသုင် ၸၢႆးႁွတ်ႈထိုင်မိူင်းၶၢင် ၸၢႆးလႆႈထူပ်းမွၵ်ႇၼုမ်ႇဢွၼ်ႇ ၸိမ်းၽေႃႈၼုမ်ႇသၢဝ် မွၵ်ႇၶမ်းပၵ်းဢွၼ်ႇ ၵီႈၼိူဝ်လွႆ မၼ်းႁၢင်ႈလီၼႂ်းတႃ သၢဝ်ၸိုင်ၽေႃႈဢွၼ်ႇ ၸိုဝ်ႈဢမ်ႇမႆႈဢိူၺ်း။ ယုၵ်ႉမိုဝ်းၽၢႆႇႁႃႁွင်ႉၸၢႆးယူႇ ႁၼ်ၸွမ်းၵႃႈၶွင်ၵႃႈ လၢတ်ႈၵႂၢမ်းယုမ်ႇၶူဝ်ၸူမ်းမုတ်ႉၵၼ် ပဵၼ်လူၺ်ႈထုင်ႉမိူင်းထိူၼ်ႇ ဢမ်ႇႁွၼ်လိုမ်းလႆႈယဝ်ႉ ၶိုၼ်းထူပ်းၵၼ်မိူဝ်ႈလႂ်ၵေႃႈ ယႃႇလိုမ်းၸၢႆးမၢဝ်ႇယိင်းၼွင်ႉသၼ်လွႆ။ သင်ၵႂၢမ်းမွၵ်ႇလၢတ်ႈၼႄၵၼ် ၽွင်းႁဝ်းတေမိူဝ်းယၢၼ် ယိပ်းမိုဝ်းလၢတ်ႈသင်ႇသင်ႇမွၵ်ႇ ၽွင်းပီႈတေမိူဝ်း ၵႂႃႇႁွတ်ႈၸၢႆးဢမ်ႇပၼ်ၼိုင်ႈသင် ၸၢႆးဢၼ်ၶွပ်ႈၶိုၼ်းသူ ၸႂ်ၸၢႆးၸပ်းယူႇႁိမ်းဢမ်ႇမႆႈဢိူၺ်း။ ၸႂ်ၸပ်းယိင်းသၢဝ်ႁၵ်ႉပုၼ်ႈၼႃႇ ႁၵ်ႉၼႂ်းၸႂ်လိူတ်ႈတွၼ်း ႁၵ်ႉၸူမ်းၼႂ်းၸႂ်ပေႃးယုမ်ႇဝၢၼ် ႁိုဝ်လိုမ်းယိင်းၼွင်ႉဢွၼ်ႇ ဢွၼ်ႇသၢဝ်ယိင်းၶၢင်ႈဢိူၺ်း ပေႃးယိၼ်းသဵင်ၼူၵ်ႉဢွၼ်ႇမေႃ ဝူၼ်ႉပွင်ၸၢႆးမၢဝ်ႇႁဝ်းႁွင်ႉၼႄၼႃႇ။ ၵၶျိၼ်ႇယိုဝ်းယႃႇၼႄၼႄႁႃႉ မၼ်းယၢမ်ႈယူႇသွင်ၵၽႃႇ လၢႆးယဝ်ႉလူႉပႃႇဝေႇလႃႇ မၼေႃးပွႆးဢၶျိင်ႇၶႃႈ ၸုင်တူၺ်းၸႃႉတႃႇလီၺႄးမႃး မီးမီးဢတူႇလေးႁႃႉ တဝ်ႈၼၢင်းႁႅၵ်ႈၵႃႈတပွိုၼ်ႉပၢင်မႃးလႃႈ တူၺ်းမူၺ်ႉၼႃႈမူႇမၼေႃးၵႃႈၽိဝ် တပွိုၼ်ႉပၢင်လႃႈၶျူႇယူႇ ၼူၵ်ႉၶူၼ်းသၵႃႇႁၢၼ်သွႆးလွႆးတၢၼ်ႇ ၸီႇယႃႉတဝ်ႈသူႇပႃႇ ဢိင်ၵလဵတ်ႈၽိတ်းၶဝ်တေ ၶျိၼ်းမႃႉၼၢင်းၶျေႃးသူၺ်ႇသေ တဝ်ႈၼၢင်းၽႅၵ်ႈၵႃႈ လႃႈတပွိုၼ်ႉပၢင်သေ ယိၼ်းၸေးၸွႆႈသေယိၼ်းတႃႇ ၸိၼ်းၵေႃႈယူႇၶျွၵ်ႉၵလႅၼ်ႇ သဝ်းၺႃႇငူၺ်ႇတေႃႇတႃႇ လၢင်းမႄးငမ်းသဵၼ်ႈတႃႇ ပၸႂ်လႄႈပၼ်လူဝ်ႇသုၼ်ႇၸူဝ်ႈတႃႇ သူဝႃႈတူႇလေးပႃႇ တဝ်ႈၼၢင်းၽႅၵ်ႈၵႃႈတပွိုၼ်ႉပၢင်မႃးလႃႈ။ သဵင်ႈသွႆးလၢၼ်ႉသွႆး ၶျိၼ်းမီးၶႃႈ မျၢတ်ႈၼူဝ်းလူဝ်ႇတူၺ်းတႃႇ ထႃႇဝမဵတ်ႉတႃႇ ပျူဝ်ႇယႂ်ႇမႃး ၶျိတ်ႉတေၽွႆႈယႂ်ႇၵပ်းယႃႇ ယိၼ်းလီသူင်ႇတၢၼ်ႇယႃႇ မူင်းၵူႈသဵင်ႈတေႃႇ မႃးယွႆႈပႃး ၶျိတ်ႉတေလႄႈသူႇၵူႈၶျွတ်ႉတိၵ်းၼႄမႄႈ။ ယုၵ်ႉမိုဝ်းၽၢႆႇႁႃႁွင်ႉၸႂ်ယူႇ ႁၢင်ႈၸွမ်းၵႃႈၶွင်ၵႃႈ လၢတ်ႈၵႂၢမ်းယုမ်ႇၶူဝ်ၸူမ်းမုတ်ႉၵၼ် ပဵၼ်လူၺ်ႈထုင်ႉမိူင်းထိူၼ်ႇ ဢမ်ႇႁွၼ်လိုမ်းလႆႈယဝ်ႉ ၶိုၼ်းထူပ်းၵၼ်မိူဝ်ႈလႂ်ၵေႃႈ ယႃႇလိုမ်းၸၢႆးမၢဝ်ႇယိင်းၼွင်ႉသၼ်လွႆ။ သင်ၵႂၢမ်းမွၵ်ႇလၢတ်ႈၼႄၵၼ် ၶွင်ႁဝ်းတေမိူဝ်းယၢၼ် ယိပ်းမိုဝ်းလၢတ်ႈသင်ႇသင်ႇမွၵ်ႇ ႁွင်ႉပီႈတေမိူဝ်း ၵႂႃႇၵေႃႈၸၢႆးဢမ်ႇပၼ်ၼိုင်ႈသင် ၸၢႆးဢၼ်ၶွပ်ႈၶိုၼ်းသူ ၸႂ်ၸၢႆးၸပ်းယူႇႁိမ်းဢမ်ႇမႆႈဢိူၺ်း။ ၸႂ်ၸပ်းယိင်းသၢဝ်ႁၵ်ႉၵူၼ်းၼႃႇ ႁၵ်ႉၼႂ်းၸႂ်လိူတ်ႈတွၼ်း ႁၵ်ႉၸူမ်းၼႂ်းၸႂ်ပေႃးယုမ်ႇဝၢၼ် ႁိုဝ်လိုမ်းယိင်းၼွင်ႉဢွၼ်ႇ ဢွၼ်ႇသၢဝ်ယိင်းၶၢင်ႈဢိူၺ်း ပေႃးယိၼ်းသဵင်ၼူၵ်ႉဢွၼ်ႇမေႃ ဝူၼ်ႉၵႂၢမ်းၸၢႆးမၢဝ်ႇႁဝ်းႁွင်ႉၼႄၼႃႇ။ၸူမ်းတႄႉတႄႉၶႃႈ ၵူမ်ႈၵွမ်ႈၼွမ်းဝႆႈ ၶွပ်ႈၶုၼ်ၵုင်ႇၵူၼ်းမုၼ်ငဝ်း ယႂ်ႇယႂ်ႇၼမ်ၼမ် ၵူႈၸဝ်ႈၵူႈပႃး ပီႈၼွင်ႉဢမျႃးႁဝ်းၶႃႈၼေႃႈ။ ၼမ်ႉၵႂၢမ်းၸၢႆးပၢၼ်သႅင် ၶိင်ႇၵတ်းဢွၼ်ႇ သၼ်လွႆသုင် ၶၢဝ်းၵတ်းၼင်ႇၼႆၵေႃႈ လႆႈထွမ်ႇယိၼ်းၼင်ႇၼႆၵေႃႈ မၢၵ်ႇႁူဝ်ၸႂ်ၵေႃႈ ပဵၼ်ဢၼ်တၢင်းၵူႈတၢင်းၵီႈ ထၢၼ်ႈမီး တီႈမၼ်းယၢမ်ႈၸပ်းၺႃးသႂ်ႇမၢၵ်ႇႁူဝ်ၸႂ်ပီႈၼွင်ႉတႆးၵေႃႈ တေလႆႈယုမ်ႉယုမ်ႉယၢႆႈယၢႆႈ တေဢမ်ႇလႆႈပၢႆႈၽေးၶဵၼ်ၼေႃႈ ဢမ်ႇႁႂ်ႈပိူၼ်ႈလႆႈလမ်းၶိုၼ်ႈၵႂႃႇၵႂႃႇၵႂႃႇမႃးမႃးၼေႃႈ။ ပေႃးၸိူင်ႉၼင်ႇၼၼ်ၵေႃႈ ၶႃႈႁဝ်းပေႃႈၸေးလေးပၢၼ်ၵဝ်ႇၵေႃႈ ယွၼ်းမဵတ်ႉတႃႇမင်ႇၵလႃႇ သူးတွင်းပၼ်လုၵ်ႈလၢၼ်ပီႈၼွင်ႉတႆး ၵူႈၸဝ်ႈၵူႈပႃး ပီႈၼွင်ႉဢမျႃးႁဝ်းၶႃႈၼေႃႈ။ တေႃႈၼႆႉၵႂႃႇၼႃႈ ယူႇလီမၢၵ်ႈမီး ႁဵတ်းတေႃႇၵေႃႇမၢၼ်ႇသၢင်ႈတၼ်းယၢၼ်ၶိုၼ်ႈ ႁႂ်ႈမီးတၢင်းၸိုၼ်ႈသႃႇ ႁႂ်ႈမီးတၢင်းသႃႇယႃႇသိူဝ်းၸႂ် တႃႇယူႇၵႂႃႇၵိၼ်ၵႂႃႇ ႁႂ်ႈမီးသုၼ်ႇမီးလၢပ်ႈ မီးၸူၵ်ႈမီးလၢပ်ႈ ပိူၼ်ႈဢၢပ်ႈပၼ်ၵႅဝ်ႈပၼ်သႅင် ပၼ်ငိုၼ်းပၼ်ၶမ်း ပၼ်ထမ်းပၼ်သိၼ် ပၼ်ၵိၼ်တၼ်တၢၼ်း ဢၢင်ႈဢၢၼ်းယိူင်းမၢႆ ၶႅၼ်းတေႃႈ ႁႂ်ႈလႆႈပႂ်ႉႁဵတ်းထႃႈသၢင်ႈပႃႇရမီႇ ပၢၼ်ပဵၼ်ၵူၼ်း ႁႂ်ႈလႆႈပဵၼ်ပေႃႈၶၢမ်ႇမႄႈၶၢမ်ႇ ပေႃႈသၢင်ႇမႄႈၸၢင်ႇ ဢၢင်ႈဢၢၼ်းယိူင်းမၢႆၼၼ်ႉၵေႃႈ ၶႅၼ်းတေႃႈ တေႃႈၼႆႉ ၸၢတ်ႈၼႆႉၵႂႃႇၼႃႈ လႆႈၸမ်ၸေႈၸိမ်တၢင်းယူႇလီမၢၵ်ႈမီး ၸူဝ်ႈၵေႃႈယၢဝ်း ၶၢဝ်းၵေႃႈႁိုင် ၵူႈၸဝ်ႈၵူႈပႃး ၶိင်ႇၵတ်းၼင်ႇၼႆ ၽြႃးပႆႇမီးၵူပ်ႉမီးၵူႈၵေႃႈ ၶႅၼ်းတေႃႈ သူးတွင်းတိူင်ႇႁႃ ႁႂ်ႈလႆႈမီးၵူပ်ႉမီးၵူႈ ႁႂ်ႈလႆႈၽူဝ်တီႈလီ မေးတီႈလီသေလႄႈ မီးလုၵ်ႈလၢင်း ဝႃႈငၢႆႈထွမ်ႇၵႂၢမ်း ၶိုၼ်ႈယႂ်ႇမႂ်ႇသုင်ၼေႃႈ။ ႁႂ်ႈမီးၵေႃႉမႃးသိုပ်ႇသၢၼ်ဢဝ် ၽိင်ႈထုင်းတၢင်းႁၢင်ႈလီ ၽႃႇသႃႇၵႂၢမ်းပေႃႈၵႂၢမ်းမႄႈ တၢင်းယဵၼ်ငႄႈ ၽႃႇသႃႇတူဝ်တႅမ်ႈ တူဝ်လိၵ်ႈတူဝ်လၢႆး တူဝ်တႅမ်ႈတူဝ်တွင်း တူဝ်လူတူဝ်တူၺ်း တူဝ်ၽတ်းတူဝ်ႁေႃး ၽိင်ႈထုင်းပၢႆးမွၼ်း လွင်ႈႁႆႈလွင်ႈတိုင်ႈ လွင်ႈတႅမ်ႈလွင်ႈႁေႃး ၶိူဝ်းတႆးႁဝ်းၶႃႈ လႆႈယူႇၼႂ်းၵမ်ႇၽႃႇၵႂႃႇ ၸူဝ်ႈၵေႃႈယၢဝ်း ၶၢဝ်းၵေႃႈႁိုင်ၼေႃႈ။ ႁဝ်းပီႈၼွင်ႉတႆးၼင်ႇၵၼ် ယႃႇပေသႄႉၼႄးယႃႉတဝ်ႈၵဝ်းတေႃႇၵၼ် ယႃႇပေၸွႆႈပိူၼ်ႈ သိမ်းပႅတ်ႈၶိူဝ်းတႆးႁဝ်း ယႃႇပေႁဵတ်းလႃႈလႃႈ မၼ်းပဵၼ်ပုၼ်ႈၽွၼ်းလီၼေႃႈ။ ႁဝ်းပဵၼ်ပီႈၼွင်ႉတႆးၼင်ႇၵၼ် ဢမ်ႇၸႂ်ႈပီႈၼွင်ႉၵၼ် ဢမ်ႇၸႂ်ႈယူႇဝၢၼ်ႈလဵဝ်ၵၼ် ဢမ်ႇၸႂ်ႈယူႇမိူင်းလဵဝ်ၵၼ် ဢမ်ႇၸႂ်ႈယူႇပွတ်းလဵဝ်ၵၼ်သေတႃႉၼႆၵေႃႈ ပၢၼ်ပဵၼ်ၵူၼ်းႁဝ်း ၼပ်ႉယမ်တေႃႇၵၼ်သေလႄႈ ဢုပ်ႇဢူဝ်း ၸွႆႈမျၢတ်ႈ ၸွႆႈထွၵ်ႇၵမ်ႉထွၵ်ႇတေႃႇၵၼ်သေလႄႈ လုၵ်ႈလၢင်းလုၵ်ႈလၢၼ်ပီႈၼွင်ႉတႆး ပိူၼ်ႈႁဵတ်းတၢင်းမၢၵ်ႈမီးႁင်ၵေႃႈ ၸွႆႈၵၼ်ငၢမ်ႇၵမ်ႉထွၵ်ႇတေႃႇၵၼ် ယႃႇပေသႄႉၼႄး ယႃႇပေပၢဝ်ႉ ၵူၼ်းတၢင်ႇၸိူဝ်ႉတၢင်ႇၶိူဝ်း လႆႈယႃႉတဝ်ႈၵဝ်း ပႅတ်ႈၶိူဝ်းတႆးႁဝ်း ဢၼ်ၼႆႉတေပဵၼ်ပုၼ်ႈၽွၼ်းလီၼေႃႈ။ ဢမ်ႇလႆႈသင်ႇ ဢမ်ႇလႆႈသွၼ်ၶႃႈ ပီႈၼွင်ႉႁဝ်းၶႃႈ ၵၼ်တေႃႇတေႃႇ ၽူႈၶႅၼ်ႇၽူႈလူင်ႉလႅၼ်ႇ ၽူႈယႂ်ႇၵူၼ်းလူင် ၵူႈၸဝ်ႈၵူႈပႃးၼေႃႈ။ ၸိူဝ်းၸႃႉလႆႈသျႄးၵေႃႈ လႆႈၵုသူဝ်ႇၸွမ်းၵၼ်ၼမ်ၼမ်ၶႃႈ။ ၸိူဝ်းၸႃႉဢမ်ႇပႆႇလႆႈသျႄးၵေႃႈ မီးတၢင်းမဵတ်ႉတႃႇတြႃးသေလႄႈ သျႄးပၼ်ၼမ်ၼမ် ပဵၼ်ၶူဝ်ငိုၼ်းႁႃႁၢဝ်ၶမ်းပၼ် လုၵ်ႈလၢၼ်ပီႈၼွင်ႉတႆး တႃႇဝုၼ်ႇပုၼ်ႈၽွၼ်း ပီႈၼွင်ႉမႄႈသၢႆ တႃႈၶီႈလဵၵ်း ၶႃႈပုၵ်ႉၸေႃႇ တီႈၼၢင်းၽိူၵ်ႇဢၢင်ႇၶၢဝ် လႆႈတီႈတၢင်းလၢၼ်ႉသွင် တီႈႁိူၼ်း မႄႈပႃႈဢူႇရႆႉ ပေႃႈလုင်းဝူင်း ဝၢၼ်ႈသၼ်ၽၵ်းႁီႉ သွႆး 7 ၶဝ်ႈၵႂႃႇၼႂ်းသွႆး 7 ႁိူၼ်းပိူၼ်ႈယူႇတီႈတၢင်းငွၵ်ႈ ႁိူၼ်းသီၶွင်ႇၶွင်ႇ တီႈၼၼ်ႈတီႈလဵဝ်ဢေႃႈ။ ႁူၺ်ႈၶႆႉသၼ်ၵွင် ယူႇတီႈမႄႈလဵင်ႉၸၼ်တဵင်ႇ ၸၼ်တဵင်ႇၽႃႈမၢၼ်ႇၽႃႈၵင်ႇ ယူႇတီႈၼႃႈၵၢတ်ႇသၼ်ၵွင်ၼၼ်ႉၶႃႈဢေႃႈ။ ၵိဝ်ႇပႃႉ ဝၢၼ်ႈလူင် ဝၢၼ်ႈလဵၼ်ႇၶႃႈ ၵႂႃႇတီႈဝၢၼ်ႈလူင်ဢေႃႈ တီႈသႅင်ႇႁိူၼ်း ပေႃႈလုင်းပသိတ်ႉ ပသိတ်ႉၵူမ်ႈလွႆ တီႈပိူၼ်ႈၶၢႆပုင်ႇၽႆးၼမ်ၼမ် တႄႇဢဝ်တၢင်းသၢမ်ၽႄမႄႈၸၼ် ၵႂႃႇၵဵင်းသႅၼ် 3 ၵီႇလူဝ်ႇမႅတ်ႉ ယူႇၽၢႆႇၶႂႃမိုဝ်း ၽၢႆႇလဵဝ်တင်းၼွင်ၼမ်ႉ ၸပ်းတၢင်းလူင်ၼႆႉၶႃႈၼေႃႈ။ ဝဵင်းၵဵင်းသႅၼ် သၢမ်ၸဵင်ႇၶမ်းဢေႃႈ ၵႂႃႇတီႈဝဵင်းၵဵင်းသႅၼ်ၶႃႈ တီႈသၢၼ်ၸဝ်ႈပေႃႈၽၵ်းတူပႃႇသၵ်း ၶဝ်ႈၵႂႃႇၼႂ်းဝဵင်း ၸဝ်ႈပေႃႈၽၵ်းတူပႃႇသၵ်း ပုၵ်ႉၸေႃႇလႆႈတီႈၼၼ်ႈ ပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉဝဵင်းၵဵင်းႁၢႆး ပႃႇၵေႃႇလမ် ပႃႇၵေႃႇတႆးယႂ်ႇ မိူဝ်ႈလဵဝ်ပိူၼ်ႈပႃးၵၼ်ၵႂႃႇပုၵ်ႉၸေႃႇတီႈလဵၼ်ႇႁႃႈၸၵ်းသၢၼ် တီႈပိူၼ်ႈၶၢႆလူင်းၶၢႆပဵတ်း ၶၢႆပႄႇၶၢႆၶႂၢႆး ဢွၼ်တၢင်းတီႈတေထိုင် သႅင်ႇၼမ်ႉမၼ်း ပေႃးတေႃးထေႃး သီႇယႅၵ်ႈလဵၼ်ႇႁႃႈ တေယူႇၽၢႆႇၶႂႃမိုဝ်းၼေႃႈ။ မႃးတၢင်းတူၵ်းဝဵင်းၵဵင်းႁၢႆး တီႈၵဝ်ႇႁဝ်းၶႃႈ လႆႈၽိတ်ႈပၢင်းမိုဝ်းဝႆႉပၼ်ယဝ်ႉ။ ပီႈၼွင်ႉတၢင်းဢိူင်ႇဝဵင်းၶျႆး ၵႂႃႇပုၵ်ႉၸေႃႇတီႈဝဵင်းၶျႆး တီႈဝၢၼ်ႈလၢႆႈတႃႈလေႃႉ ပွၵ်ႉမူႇတီႈ 18 ၶဝ်ႈၵႂႃႇၼႂ်းသဵၼ်ႈတၢင်းၶိဝ် 3 ပွၵ်ႉ 3 သွႆး 3 တွင်ႈထၢမ်ႁႃႁိူၼ်း ပီႈၼၢင်းဝိလႆး တီႈပိူၼ်ႈၵႅတ်ႇၶူဝ်းလဵင် ယဵပ်ႉၶူဝ်းလဵင် တီႈဝၢၼ်ႈလၢႆႈတႃႈလေႃႉ ပွၵ်ႉမူႇတီႈ 18 ၼၼ်ႉဢေႃႈ။ ၼွၵ်ႈဝဵင်းၵဵင်းႁၢႆးၵေႃႈ ၵႂႃႇတီႈၵျွင်းၽိူၵ်ႇၵျွင်းၶၢဝ် ၵျွင်းလွင်ႈၶုၼ်ၶႃႈ။ ၵႂႃႇၺႃးၼႃႈသိမ်ႇပႆ ၵႂႃႇတၢင်းၸၢၼ်းတၢင်းတႂ်ႈ တေၵႂႃႇၺႃးသႅင်ႇၸိုဝ်ႈဝႃႈ ရၢၼ်ႉၶႃႉၶျုမ်ၶျူၼ်း ဝတ်ႉလွင်ႈၶုၼ် တီႈမီးတိုၵ်းသူင်ႇလိၵ်ႈသီလႅင်လႅင် တမ်းယူႇတီႈၼႃႈသႅင်ႇ။ ပီႈၼွင်ႉတၢင်းမႄႈသူၺ် မႄႈလဵင်ႉ တၢင်းလွႆဝႃးဝီး လွႆၸၢင်ႉ သိုဝ်ႉလူတ်ႉလႃးၵႃးၶီႇၼေႃႈ မီးဝၼ်းသွၵ်ႉၵျႃႇ ဝၼ်းသုၵ်းတီႈ 22 တၼင်းလႃႇ ဝၼ်းၸၼ်တီႈ 25 ပုၵ်ႉတႃႇႁူး ဝၼ်းပုတ်ႉတီႈ 27 ဝၼ်းလိူၼ်ၸဵင်မူၼ်းၼႃႇ လႆႈလီၶႃႈ ပီႈၼွင်ႉႁဝ်းၶႃႈၼေႃႈ။ ၵၢၼ်သိုဝ်ႉလူတ်ႉလႃးၵႃးၶီႇ ပိူၼ်ႈလႄႉၵၼ်ငိူင်ႉဝႄႈဝၼ်းပႅတ်ႈ ပိူၼ်ႈလႄႉၵၼ်ငိူင်ႉဝႄႈလုၵ်ႈဝၼ်းဢၢင်ႇၵႃး ပဵၼ်ၼင်ႇၼႆၶႃႈ။ ၶိူဝ်းတႆးႁဝ်း ပၢႆပေႃးပိူၼ်ႈလႄႉၵၼ်ၼပ်ႉတွၵ်ႇဢဝ်ၸွမ်းလိူၼ်လၢဝ်ဝႃႈ လိူၼ်မႂ်ႇဝၼ်းလႂ်ထုၼ်း လိူၼ်လွင်ႈဝၼ်းလႂ်လီ ၼင်ႇႁိုဝ်တၢင်းၶီတေယၢၼ် တၢင်းၽၢၼ်တေၸဵဝ်းယႃႉ တၢင်းၽၢၼ်တေၸဵဝ်းၽၢတ်ႇ ၼမ်ႉယၢတ်ႇၽွၼ်းလီ ၼင်ႇႁိုဝ်ႁဝ်းတေလီသေဢွၼ်တွၼ်းသေၵဝ်ႇ ႁဵတ်းတေႃႇၵေႃႇမၢၼ်ႇသၢင်ႈတၼ်းယၢၼ်ၶိုၼ်ႈ ႁေႃႈၵႂႃႇဝၢၼ်ႈတႂ်ႈမိူင်းၼိူဝ် လွတ်ႈၽေးလွတ်ႈလၢၼ်ႇ ၽေးၵၢင်းယၢၼ်ၵၢင်းၵႃႉ ဢွင်ႇၶၢႆမၢၼ် လုၵ်ႈလၢၼ်ၶိူဝ်းတႆးႁဝ်း ဝႃႇသၼႃႇထုၵ်ႇ ပိူၼ်ႈၵေႃႈၵျိူၵ်ႈ တွင်ႈထၢမ်တီႈၶႃႈ ပေႃႈၸေးလေးၼႄႇ တွင်ႈထၢမ်ၽူႈမီးပႅၵ်ႉၵတိင်ႇတႆးပၢၼ်ၵဝ်ႇ ယူႇၼႂ်းမိုဝ်းၼႄႇ ၼၼ်ႉၼေႃႈ ပီႈၼွင်ႉႁဝ်းၶႃႈၼေႃႈ။ မႄႈသူၺ် လွႆဝႃးဝီး လွႆၸၢင်ႉ ပုၵ်ႉၸေႃႇ တီႈၼၢင်းၽိူၵ်ႇဢၢင်ႇၶၢဝ် လႆႈတီႈမႄႈသူၺ်ၶႃႈ တီႈသၢၼ်သူမ်လဵတ်ႉၽြႃးၼရေးသူၼ်မႁႃရၢတ်ႈ တီႈမီးၸၢင်ႉ တူဝ်ယႂ်ႇယႂ်ႇလူင်လူင်ဢေႃႈ။ ဝဵင်းပႃႇပဝ်ႈ တၢင်းႁွင်ႇတၢင်းၼိူဝ် ယူႇတီႈႁိူၼ်းမႄႈပႃႈၵီႇ တၢင်းတူၵ်းသႅင်ႇၼမ်ႉမၼ်းၽီထီ ၼိူဝ်ႁူင်းလိၵ်ႈလဵၼ်ႇသႃလႃး တီႈပိူၼ်ႈမီးလူတ်ႉမီးၵႃးၶႃႈ၊ မီးၶၸၢၼ်းပုင်ႇၼမ်ႉမႆႈ တီႈသႅင်ႇသူတ်းသႂ် တီႈပိူၼ်ႈၶၢႆၽူင်းၶၢႆမိုဝ်းထိုဝ် ႁိမ်းမိူၼ်ဢုတ်ႇႁိူၼ်းတႅၵ်ႉသီလႅင်လႅင် ဢမ်ႇၼၼ် ပိူၼ်ႈႁွင်ႉဝႃႈ သႅင်ႇသူတ်းသႂ် တီႈပိူၼ်ႈၶၢႆပိတ်ႉၸေးၶူဝ်းလူႇၼၼ်ႉၼေႃႈ။ ၸိူင်ႉၼင်ႇႁိုဝ်ၵေႃႈယဝ်ႉၶႃႈ ႁဝ်းတေသိုဝ်ႉလူတ်ႉလႃႉၵႃးၶီႇ ၸိူင်ႉၼင်ႇႁဝ်းပဵၼ်ၵူၼ်းလူႇဝၢၼ်ႈဢၢင်ႇၵႃႈ ပိူၼ်ႈလႄႉၵၼ်ငိူင်ႉဝႄႈ ဢမ်ႇလႄႉၵၼ်ၸႂ်ႉသုင်းသွင်ႇသီၶၢဝ်လႄႈသီလိူင်ဢေႃႈ။ မၼ်းပဵၼ်ပုၼ်ႈၽွၼ်းလီတေႃႇၼၢမ်ႇၵၢမ်ႇၵျူဝ်းၸတႃႇၵူၼ်းဝၢၼ်ႈဢၢင်ႇၵႃႈ။ ၵူၺ်းၼႃႇဝႃႈ ပေႃးႁဝ်းၶႂ်ႈႁႂ်ႈဢႃႇၼႃႇဢမ်ႇၼၢတ်ႈဝႃႇသၼႃႇႁဝ်း တူဝ်ႈတွၼ်းၵႂႃႇၼႃႈ လႄႉၵၼ်ၸႂ်ႉသုင်းသွင်ႇသီလမ်။ ပေႃးလွင်ႈသုၼ်ႇလၢပ်ႈၸူၵ်ႈလၢပ်ႈ ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ၼႂ်းထူင်ၼႂ်းထူင် တေႁွမ်ပွင်းပိၵ်ႉၸေး ၼမ်လိူင်ႇၵိုၼ်းလႆႈ လႄႉၵၼ်ၸႂ်ႉသုင်းသွင်ႇ ၵူၼ်းဝၢၼ်ႈဢၢင်ႇၵႃႈ သီၵမ်ႇထဝ်ႈ သီၶမ်း သီပိူၵ်ႇမၢၵ်ႇၸွၵ်း သီၼမ်ႉထၢၼ်ႇၼမ်ႉသၵျႃး။ တၢင်းမဵတ်ႉတႃႇတြႃး တေပေႃႇမႃးၼႂ်းၵႄႈၵၢင်ၸႂ် ၽူႈပဵၼ်ၵူၼ်းၼၢမ်ႇၵၢမ်ႇၵျူဝ်းၸတႃႇဝၢၼ်ႈဢၢင်ႇၵႃႈ ပိူၼ်ႈလႄႉၵၼ်ၸႂ်ႉသုင်းသွင်ႇ သီမူၼ်ႇထဝ်ႈမူၼ်ႇၼုမ်ႇ သီလႅင် သီၶွင်ႇ ယဝ်ႉၵေႃႈသီၶဵဝ်ၶႃႈ။ ၸိူင်ႉၼင်ႇႁိုဝ်ၵေႃႈယဝ်ႉၼေႃႈ ၵူၼ်းဝၢၼ်ႈဢၢင်ႇၵႃႈ ပိူၼ်ႈလႄႉၵၼ်ၵႂႃႇသိုဝ်ႉၸူၵ်ႈသိုဝ်ႉလၢပ်ႈ ပိူၼ်ႈလႄႉၵၼ်ၵႂႃႇၺႃးဝၼ်းသွၵ်ႉၵျႃး ပိူၼ်ႈလႄႉၵၼ်ၵႂႃႇသိုဝ်ႉႁူပ်ႉထူပ်းၺႃး ၼႂ်းဝၼ်းတၼင်းၼူၺ်ႇဝၼ်းတိတ်ႉ ပဵၼ်ၼင်ႇၼႆၶႃႈ။ မိူၼ်ၼင်ႇပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းမိူင်းပၢႆး ၼႂ်းဝဵင်းၼွၵ်ႈဝဵင်းၼေႃႈ ပုၵ်ႈၸေႃႇၵူဝ်းၵႂၢႆႇ တဵၼ်းၼၢင်းၽိူၵ်ႇဢၢင်ႇၶၢဝ် လႆႈတီႈသႅင်ႇၼၢင်းသၢင်ႇလုင်းလွမ် ၼႃႈၵျွင်းဝတ်ႉၼမ်ႉႁူး ၼွၵ်ႈဝဵင်းၵျွင်း တၢင်းၵႂႃႇတီႈဝၢၼ်ႈၶႄႇ ႁိမ်းၸဝ်ႈမိူင်း တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းၼိူဝ်လွႆ တၢင်းဝဵင်းပၢင်မၢၵ်ႇၽႃ ၶိုင်ပွင်ပၼ်ၸေႊၸုင်ႇယဝ်ႉ တီႈသႅင်ႇၼၢင်းၵၼ်ယႃး ၸပ်းၵၼ်တင်းသႅင်ႇၼမ်ႉမၼ်းၽီႇထီႇ ၼႂ်းဝဵင်းပၢင်မၢၵ်ႇၽႃ ၼႃႈၵဵတ်ႉၵႃး မီးတီႈၼၼ်ႈတီႈလဵဝ်ၵူၺ်းၶႃႈ။ ပီႈၼွင်ႉတၢင်းဝၢၼ်ႈရၵ်ႉထႆး မွၵ်ႇၸမ်ပေႇ ထမ်ႈပႃ ပီႈၼွင်ႉႁူၺ်ႈၽႃ ၵႂႃႇတီႈႁိူၼ်းသူၼ်ၼွင်ႉယိင်းသၢဝ်ၶမ်းၽူင်း မႄႈပႃႈယုၼ်ႉ ပေႃႈပူႇမိူင်းသုၵ်း တီႈဝၢၼ်ႈမွၵ်ႇၸမ်ပေႇ မီးမၢႆၽူင်း တွႆႇသၢႆမၢႆၽူင်းႁႃၵၼ်ၼေႃႈ။ မိူၼ်ၼင်ႇပီႈၼွင်ႉၼႂ်းဝဵင်းမိူင်းမႄႈႁွင်ႈသွၼ် ဝၼ်းလႂ်သဵင်ဢွၵ်ႇၼႆႉ ပိူၼ်ႈတေပွင်ႇၸႅင်ႈလႅင်းပၼ် ၵူႈမိူဝ်ႈၵူႈဝၼ်း ၸူမ်းတႄႉတႄႉၶႃႈ။ ဢၼုမေႃးတၼႃႇ သႃႇထု ၶွပ်ႈၶုၼ်းၵုင်ႇၵုၼ်း မုၼ်ငဝ်းၼမ်ႉၸႂ် ၸေႇတၼႃႇ ၽိူၵ်ႇၸိၼ်ႇၶၢဝ်သႂ် ယႂ်ႇယႂ်ႇၼမ်ၼမ်ၶႃႈ။ ၵွပ်ႈပိူဝ်ႈဝႃႈ မိူဝ်ႈပူၼ်ႉမႃး ပိူၼ်ႈယၢပ်ႇၵိၼ်းလွင်ႈၽူဝ်ပိူၼ်ႈၶႃႈ ပီႈၼွင်ႉႁဝ်းၶႃႈၼေႃႈ။ ၵၢင်ၶမ်ႈၵၢင်ၶိုၼ်းမႃး လၵ်ႉလႄႇပႅတ်ႈလုၵ်ႈမေး ဢမ်ႇလူလွမ်လုမ်းလႃးႁိူၼ်းယေး ဢမ်ႇႁဵတ်းဢမ်ႇႁၢင်ႈဢမ်ႇသၢင်ႈဢမ်ႇပွင်ႁႅင်းႁေမဵဝ်း ဢမ်ႇဢဝ်တဝ်ႈဢဝ်ထၢၼ်ႇ ဢဝ်ၵႅတ်ႉဢဝ်ၽိုၼ်း ၵၢင်ၶမ်ႈၵၢင်ၶိုၼ်း လႄႇပႅတ်ႈလွၵ်ႇပႅတ်ႈလၢႆ မွင်ပွၵ်ႈမိူင်းလႅင်းၵေႃႈ ဢမ်ႇပႆႇပွၵ်ႈႁိူၼ်း ၵႆႇဢမ်ႇပႆႇၶၼ် ဢမ်ႇပႆႇပွၵ်ႈႁိူၼ်း။ ၵူၺ်းၼႃႇ မိူဝ်ႈလဵဝ် ပုၵ်ႈၸေႃႇတဵၼ်းၼၢင်းၽိူၵ်ႇဢၢင်ႇၶၢဝ်မႃးလႆႈ 4 ပီပၢႆ ပေႃႈၸေးလေး ႁၵ်ႉလုၵ်ႈႁၵ်ႉလၢင်း ႁၵ်ႉလုၵ်ႈႁၵ်ႉမေးၶႃႈ။ လုၵ်ႈလၢင်းတေၵိၼ်တေၼုင်ႈႁႅင်း တွင်းထၢမ်ယူႇတႃႇသေႇ ငိုၼ်းၶမ်းဢမ်ႇႁူင်ႇႁၢႆၶႃႈ။ ၸူမ်းၼႃႇ ပီႈၼွင်ႉႁဝ်းၶႃႈၼေႃႈ ပႂ်ႉထႃႈထွမ်ႇယိၼ်း ၵူႈမိူဝ်ႈၵူႈဝၼ်းသေလႄႈ လႆႈၼမ်ႉၵႂၢမ်းတီႈလီလီသေလႄႈ ၵျၢင်ႉလီၵမ်လီ ပိူၼ်ႈႁွင်ႉဝႃႈ ပရိယတ်ႉတိသႃႇသၼႃႇ ပွင်ႇၸႂ် ပတိပတ်ႉတိသႃႇသၼႃႇ တၢင်းၵျၢင်ႉလီၵမ်လီ ၸိုဝ်ႈၸႂ်ႈ လႆႈၶဝ်ႈၵႂႃႇၼႂ်းပတိဝေႇတသႃႇသၼႃႇ မီးတၢင်းတဵတ်ႈယဵၼ်ပၢၼ်ပဵၼ်ၵူၼ်း ၶႂ်ႈၵိၼ်လႆႈၵိၼ် ၶႂ်ႈၼုင်ႈလႆႈၼုင်ႈၼေႃႈ ဢမ်ႇလႆႈၵႂႃႇသုၵ်ႉယုင်ႈၸွမ်းၽႂ်။ ဢၼ်ၼႆႉ ၼႂ်းဝဵင်းမိူင်းမႄႈႁွင်ႈသွၼ် ပုၵ်ႈၸေႃႇၵၼ်တီႈႁိူၼ်းသီသဝႆ ယူႇတီႈၼႃႈၵျွင်းဝတ်ႉၵမ်ႇၵေႃႇ ယဝ်ႉၵေႃႈ တီႈၼွၵ်ႈဝဵင်းၵေႃႈ တီႈဝၢၼ်ႈမႆႉငႄႉလွႆၶေႃ တီႈႁိူၼ်းမႄႈၶူးတွႆႇ ပေႃႈၶူးၸမ်ရိူၼ်းၶႃႈ။ တၢင်းဝဵင်းၶုၼ်ယူမ်းၵေႃႈ တီႈသႅင်ႇၵွင်ႈၼႃႇလီႇ တီႈပိူၼ်ႈၶၢႆၼႃႇလီႇ မႄးၼႃႇလီႇ ၼႂ်းဝဵင်းၶုၼ်ယူမ်း တီႈၼၼ်ႈတီႈလဵဝ်ၵူၺ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ ဝၼ်းမိူဝ်ႈၽုၵ်ႈ ပဵၼ်ဝၼ်းပုတ်ႉတႁူး ဝၼ်းပုတ်ႉတီႈ 20 ၼႂ်းလိူၼ်ႁူၺ်ႇတီႈ 12 ပီႈၼွင်ႉထႆး ဢင်းၵိတ်ႉလႄႈၵလႃးၶႃႈ။ လိူၼ်ပီႈၼွင်ႉတႆးႁဝ်းၶႃႈ တီႈပဵၼ်လိူၼ်ၸဵင်မႂ်ႇ ၶိုၼ်ႈ 8 ၶမ်ႈ ပဵၼ်ဝၼ်းသိၼ်ဝၼ်းၽြႃး တီႈလႆႈဝႆႈၽြႃး ၽွမ်ႉၽဵင်ႇၽွမ်ႉႁူမ်ႈၵၼ် လႄႈ ႁပ်ႉၶၢမ်ႇတုင်းသုင်းသွင်ႇ ထၢပ်ႇထႅင်ႈပိၼ်ႇၸသီႇလႁႃႈပႃး ၵဵဝ်ႇၸႃးထွမ်ႇလိၵ်ႈထွမ်ႇတြႃးၸွမ်းၵၼ် ဝၼ်းမိူဝ်ႈၽုၵ်ႈၼေႃႈ။ ယႃႇပေလႆႈၵၢတ်ႇလႆႈၵျႃႉၶႃႈ။ ပီပုတ်ႉထၽႃႇသႃႇ ပုတ်ႉထသႃႇသၼႃႇ 2566 ဝႃႇ၊ သၵ်ႉၵရဵတ်ႈပီတႆး 2118 ၼီႈ၊ ပီဢင်းၵိတ်ႉ 2023 ပီၵေႃးၸႃႇ 1385 ၶု မိူဝ်ႈလဵဝ်ပဵၼ်ပီပၢင်တၢႆးၼေႃႈ။ ၸိူဝ်းၸႃႉၵိူတ်ႇပီပၢင်တၢႆး ၸေႇတီႇထၢတ်ႈမျၢတ်ႈ ပီပိုင်ႈပီဢိင် ယူႇတီႈၸိုင်ႈထႆးပွတ်းႁွင်ႇ ၸႄႈတွၼ်ႈၼၢၼ်ႈ ၸိုဝ်ႈဝႃႈ ၸေႇတီႇထၢတ်ႈမျၢတ်ႈၸႄႈႁႅင်ႈ ပႃးၵၼ်ၵႂႃႇၵုမ်ႈၵွမ်ႈၼွမ်းဝႆႈလႆႈ။ ပုတ်ႉတႁူးၶိူဝ်းတႆးႁဝ်း ပိူၼ်ႈလႄႉၵၼ်ႁႂ်ႈမီးပွႆး မႃႇသႃႇပၢင်သွမ်း ၽင်ၽီၽဝ်ၽီ လဵင်ႉၽီလဵင်ႉၸဝ်ႈ တီႈယုၵ်ႉယွင်ႈၽိုၼ်ၶူး ပုတ်ႉတႁူးၶိူဝ်းတႆးႁဝ်းၶႃႈ လႄႉၵၼ်ငိူင်ႉဝႄႈၼေႃႈ။ မိူဝ်ႈၽုၵ်ႈပဵၼ်ဝၼ်းပိၼ်ႈဝၼ်းပင်း လွင်ႈတႄႇၼႃႈႁိူၼ်း ဢမ်ႇလီႁဵတ်းၶႃႈ။ မၼ်းပဵၼ်လိူၼ်ၸဵင်လိူၼ်ၼိုင်ႈ ပဵၼ်လိူၼ်ၵိၵ်ႈ ပဵၼ်ဝၼ်းသိၼ်ဝၼ်းၽြႃးပႃး တႄႇၼႃႈႁိူၼ်း ၵမ်းၵေႃႈသုမ်းၵၢပ်ႈပၢၼ်သၢဝ်လၢႆလၢႆ ၵူၼ်းၸၢႆးၵေႃႈသုမ်းငိုၼ်းသုမ်းၶမ်းလၢႆလၢႆ မၼ်းတေယူႇၸွမ်းၵိၼ်ၵႂႃႇၼႃႈ မၼ်းလႆႈ ၸူဝ်ႈၵေႃႈယၢဝ်း ၶၢဝ်းၵေႃႈႁိုင် မၼ်းပိၼ်ႈမၼ်းပင်းၼေႃႈ။ ၵမ်းၵေႃႈထၢမ်ၽႄပိတ်ႉၸေး မႃးမေႃးမေးၽၢင်မေႃႈၽၢင်ဝၢၼ်ႈဝႃႈ လႃႇၵႂႃႇလႃႇမႃး လႃႇပုၼ်ႉ လႃႇၽႅဝ်ၸိူဝ်ႉၽႅဝ်ၶိူဝ်းပုၼ်ႉ လႃႇၽႅဝ်ထိုင်ပေႃႈထဝ်ႈမႄႈထဝ်ႈပူႇၼၢႆးပုၼ်ႉ မွင်ၵေႃႉ မၼ်းပဵၼ်ၼင်ႇၼႆၶႃႈ။ ပေႃးၸိူင်ႉၼင်ႇၼၼ် မိူဝ်ႈၽုၵ်ႈငိူင်ႉဝႄႈၼေႃႈ ပႂ်ႉလိူၼ် 4 ပုၼ်ႉ ပီႈၼွင်ႉႁဝ်းၶႃႈၼေႃႈ လွင်ႈတႄႇၼႃႈႁိူၼ်း တၢင်းတီႈဢမ်ႇလီတူၵ်းသႂ်ႇတီႈႁိူၼ်း ဢမ်ႇလီတႄႇၸႃႉပုၵ်းႁိူၼ်းမႂ်ႇ ဢမ်ႇလီၵႂႃႇတႃႇပႆတၢင်း ၸွမ်းဢဝ်ငိုၼ်းၶမ်းပိတ်ႉၸေး ဢမ်ႇလီၵႂႃႇတၢင်းႁွင်ႇတၢင်းၼိူဝ် ၽီလူင်ယူႇတၢင်းၼိူဝ် မၼ်းမူၺ်ႉဢမၢတ်ႈၽွင်းမိူင်း ၽူႈဢၼ်ႁူဝ်ထူဝ်းတၢင်း ၽူႈၵွၼ်းတပ်ႉ ဢမ်ႇလီဢွၵ်ႇတိုၵ်းဢွၵ်ႇယိုဝ်း ဢွၵ်ႇတိုၵ်းယိုဝ်းၵေႃႈသုမ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ ၶႂၼ်ၽႂ်ပၢႆႈႁွင်ႉၶႂၼ် ၶႂၼ်ၵေႃႈဢမ်ႇမႃး ပိူဝ်ႈပၢႆဢမ်ႇပေႃးပဵၼ်ဝၼ်းၽီၵိၼ်ၸၢင်ႉ ဢမ်ႇလီတေၸႃႉသိုဝ်ႉၸၢင်ႉမႃးလဵင်ႉ သၢႆႈၶူၼ်ႁူဝ် ၵႅတ်းၶူၼ်ႁူဝ် ထႃၶူၼ်ႁူဝ် ငေႃးၶူၼ်ႁူဝ် ငိူင်ႉဝႄႈၶႃႈ မိူဝ်ႈၽုၵ်ႈ ဢမ်ႇဝႃႈမိူင်းတႆးလႄႈမိူင်းထႆးၼေႃႈ။ မိူၼ်ၼင်ႇပီႈၼွင်ႉတၢင်းဝဵင်းလမ်းပၢင်း မိူဝ်ႈၽုၵ်ႈတေၵႂႃႇၵျွင်း တေၵႂႃႇဝႄႉပုၵ်ႉၸေႃႇတီႈ မႄႈပႃႈဢၼ်ၼႆႉ မႄႈပႃႈမႃးလီႇဢေႃႈ ၵႂႃႇပုၵ်ႉၸေႃႇတႃႇသေႇၶႃႈ။ ၵႂႃႇၵမ်းၼိုင်ႈၵေႃႈ 10 ၸုမ်ႇ 20 ၸုမ်ႇတႃႇသေႇဢေႃႈ။ တီႈၶဵင်ႇၽြႃးမီးၵူဝ်းၵႂၢႆႇတႃႇသေႇ ဝၼ်းလီဝၼ်းမျၢတ်ႈ ဝၼ်းထုၼ်းလႆႈၵူဝ်းၵႂၢႆႇတႆႈ ၼၼ်ႉၼႃႇ ၼႂ်းဝဵင်းလမ်းပၢင်း ၵႂၢင်ႈယႂ်ႇတၢၼ်ႇလႂ် ပုၵ်ႉၸေႃႇၵူဝ်းၵႂၢႆႇလႆႈ တီႈသႅင်ႇမႄႈပႃႈမႃးလီႇ ယူႇတီႈတၢင်းၽႄသီၸုမ်း ႁိမ်းၵဵတ်ႉၵႃး တႃႈလူတ်ႉမေႇထႃႉ ႁိမ်းၸလွပ်ႈ တီႈပိူၼ်ႈမႃးၼင်ႈပႂ်ႉထႃႈၶိုၼ်ႈၵႃး ၵႂႃႇတီႈၼၼ်ႈတီႈၼႆႈၶႃႈ။ တၢင်းႁၢင်ႈၶျတ်း တီႈသႅင်ႇႁိူၼ်းပေႃႈလုင်းၽွၼ်း မႄႈပႃႈၸၼ် မႄႈပႃႈၸၼ် ပေႃႈလုင်းၽွၼ်း သႅင်ႇႁိူၼ်းပိူၼ်ႈယူႇသိုဝ်ႈၵၼ်တၢင်းၼႃႈ ႁူင်းႁဵၼ်းႁူင်းလိၵ်ႈဝၢၼ်ႈမေႃႈ ဢိူင်ႇပုင်ႇယၢင်ႇၶူၵ်ႉၼၼ်ႉဢေႃႈ။ မိူင်းထႆးပွတ်းၵၢင် မိူင်းၵွၵ်ႇ ၵုင်းထဵပ်ႈ ၽတ်ႉထယႃး ၶျူၼ်းပူႇရီႇ ရယွင်း ၵႂႃႇတီႈသႅင်ႇၸၢႆးဢူဝ်း ၼၢင်းသီၼူၼ်း ၼၢင်းသီၼူၼ်း ၸၢႆးဢူဝ်း ၽၢႆႇလဵဝ်တင်းတႃႈၼမ်ႉၼူၼ်း ၼႃႈၵျွင်း ၵျွင်းတူဝ်ႇၼူတ်ႇ ႁိမ်းၶူဝ်ၽရၢမ်း 5 တီႈၼူၼ်းထပူႇရီႇၼေႃႈ။ သင်ၸိူင်ႉၼင်ႇဝႃႈ ယူႇတၢင်းၽသမုတ်ႉၸေႇတီႇ ၽပတႅင်ၼႆၵေႃႈ ၵႂႃႇတီႈသုၵ်းသဝတ်း 92 ပုၵ်ႉၸေႃႇတီႈၼၼ်ႈ။ မိူၼ်ၼင်ႇပီႈၼွင်ႉတၢင်းၸၢင်ႉၽိူၵ်ႇ ပီႈၼွင်ႉတၢင်းသူၼ်သတ်း ၸႃႉၸိူဝ်းၼႆႉၼေႃႈ ပီႈၼွင်ႉတၢင်း မႄႈၸူဝ်ႉ သၼ်သၢႆး မိူဝ်ႈၽုၵ်ႈတေၵႂႃႇၵျွင်းဝတ်ႉၽြႃးသိင် ၵႂႃႇၵူမ်ႈၵွမ်ႈၼွမ်းဝႆႈ သၢင်ႈတႃႇၼပႃႇရမီႇသေလႄႈ တေၵႂႃႇဝႆႈၽြႃး ၶဝ်ႈၵမ်ႇမထၢၼ်း ၵေႃႉလဵဝ်ပႃးၶႃႈ။ တေၵႂႃႇပုၵ်ႉၸေႃႇတီႈၵျွင်းဝတ်ႉၽြႃးသိင် ဢၼုမေႃးတၼႃႇ သႃႇထုၼေႃႈ။ ဝၼ်းသိၼ်ဝၼ်းၽြႃး ဢမ်ႇၵၢတ်ႇဢမ်ႇၵျႃႇ ပၢႆဢမ်ႇပေႃး ပေႃႈလဵင်ႉမႄႈလဵင်ႉ ပိူၼ်ႈမဵတ်ႉတႃႇႁႂ်ႈလိုဝ်ႈၵၢၼ် ၵူႈဝၼ်းသိၼ်ဝၼ်းၽြႃး ၸူမ်းတႄႉတႄႉၶႃႈ။ ဝႃႇသၼႃႇထိုၵ်ႇ ၵုသူဝ်ႇထိုင်ၼေႃႈ။ ပိူၼ်ႈတေပုၵ်ႉၸေႃႇၵၼ်တီႈၵျွင်းဝတ်ႉၽြႃးသိင် ယူႇတီႈၵႄႈၵၢင်ၶူးမိူင်း ဝဵင်းၵဵင်းမႆႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်းၶႃႈ။ ယဝ်ႉၵေႃႈ တီႈသုၼ်ၶေႃႈမုၼ်းဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိင်း ပႃႇလႅတ်ႇ တၢင်းတူၵ်းၵူဝ်ႇပွၼ်ႇႁဝ်ႉ ဝဵင်းၵုမ်ၵၢမ် တီႈမီးငဝ်းမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်းတီႈ 5 ႁွင်ႈတီႈ 5 ဝိၼ်ဝၢႆႇၼႃႈၶဝ်ႈ ယူႇၽၢႆႇၶႂႃမိုဝ်းၼေႃႈ။ တၼ်းတၼ်းယႃႇယႃႇ တႃႇႁဵတ်းလႆႈမိူဝ်ႈၽုၵ်ႈၼၼ်ႉၼေႃႈ။ တေၸႃႉႁဵတ်းၶွၵ်ႈ တီႈႁဝ်းတေဢဝ်သတ်းဝႆႉ ႁဵတ်းၶွၵ်ႈႁဵတ်းလဝ်ႈ လႆႈၶႃႈမိူဝ်ႈၽုၵ်ႈၼေႃႈ။ ဢွၵ်ႇတႃႈပႆတၢင်းၵႆ လႆႈၶႃႈ ဝၼ်းမိူဝ်ႈၽုၵ်ႈၶႃႈ ပီႈၼွင်ႉႁဝ်းၶႃႈၼေႃႈ။ ပၢႆဢမ်ႇပေႃး ၶိင်ႇၼႃႇလီႇ ၵွင်မွင်းယၢမ်းမႅတ်ႈ ၶိတ်ႉတူၵ်းသႂ်ႇၼင်ႇပၢတ်ႈ 6 ၸိဝႃႇလၸႃႇယၢမ်း ယၢမ်းပဵၼ်မင်ႇၵလႃႇ တႃႇဢွၵ်ႇတႃႈပႆတၢင်းၵႆ ၼႂ်းဝၼ်းမိူဝ်ႈၽုၵ်ႈၶႃႈ။ ပေႃးလွင်ႈၽုၵ်ႇသွမ်း ဢဝ်မွၵ်ႇဢဝ်လူင်ႇ လႆႈလီဢေႃႈ။ တၢင်းလွႆဢိၼ်းထၼူၼ်း ပီႈၼွင်ႉမႄႈၸူဝ်ႉ သၼ်သၢႆး ၼွင်ႉယိင်းၼွင်ႉၸၢႆး တၢင်းမိူင်းၽၢင်ၼေႃႈ တီႈပဵၼ်ၸဝ်ႈၶွင်သူၼ်မွၵ်ႇၵၼ်ၶႃႈ တႂ်ႈတဵၼ်းႁွမ်ၸဝ်ႈၶုၼ်သိၵျႃး လၢတ်ႈၼႂ်းတိုၵ်းၼႂ်းလွၵ်းပႃး 16 လႅမ်ႈ ပဵၼ်ဝၼ်းမႁႃႇသလေႃးၵ ထႆႇထုတ်ႇဢဝ်ၼၢင်းႁၢင်ႈလီမႃး ပႂ်ႉႁိူၼ်းပႂ်ႉယေး ပီႈၸေးတေၼမ်လိူင်ႇ ပဵၼ်ဝၼ်းတဵမ်ဝၼ်းလူၼ်ႉ ပဵၼ်ဝၼ်းဢႃႇၼႃႇယႂ်ႇ သူးတွင်းတိူင်ႇဢႃႇၼႃႇၵၢၼ်ဢုပ်ႉပိူင်ႇ ၼင်ႇႁိုဝ်တေႁိူဝ်ႈႁိူင်းၶိုၼ်ႈယႂ်ႇၵႂႃႇၼႃႈ သူးတွင်းတိူင်ႇမိူဝ်ႈၽုၵ်ႈၶႃႈၼေႃႈ။ တေၸႃႉၼုင်ႈၶူဝ်းလဵင်းမႂ်ႇ ဢမ်ႇဝႃႈသိူဝ်ႈၵူၼ် မၢၵ်ႇႁူဝ်ၶႅပ်းတိၼ် လႆႈလီဢေႃႈ။ ၵႅတ်ႇၼဵပ်ႉတိၼ်ၼဵပ်ႉမိုဝ်း လႆႈလီၶႃႈ ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၽုၵ်ႈ တႆႈတဵၼ်းဢၢင်းၽိူၵ်ႇဢၢင်းၶၢဝ် ၸွင်ႇလႆႈ ဢမ်ႇမျၢတ်ႈၼမ်တွၼ်ႈ မီးမွၵ်ႈ 7 8 10 ၼေႃႈ။ ဢမ်ႇပႆႇလီတႆႈၶႃႈ။ တႃႇတီႈတေတႆႈလႆႈၵေႃႈ သွၵ်ႉၵျႃႇ သုၵ်းတီႈ 22 တၼင်းလႃႇ ဝၼ်းၸၼ်တီႈ 25 ဢင်ႇၵႃႇ ဝၼ်းၵၢၼ်တီႈ 26 တီႈဢမ်ႇလီၵၢတ်ႈလီၵျႃႇၵေႃႈ ပုတ်ႉထႁူး ဝၼ်းပုတ်ႉတီႈ 27 လိူၼ်ၸဵင်မူၼ်း ယဝ်ႉၵေႃႈ ဝၼ်းတီႈတၼင်းၼူၺ်ႇ ဝၼ်းတိတ်ႉတီႈ 31 ဝၼ်းတီႈတေလႆႈဝႆႈၽြႃးၶၢမ်ႈပီၼႃႇ ပီႈၼွင်ႉႁဝ်းၶႃႈ။ သွင်ဝၼ်းၼႆႉ ယႃႇပေလႆႈၵၢတ်ႈလႆႈၵျႃႇလႃႈလႃႈ ပီႈၼွင်ႉတႆးႁဝ်းၶႃႈ ၵူႈၸဝ်ႈၵူႈပႃး။ တၢင်းမိူင်းတႆး ပီႈၼွင်ႉလၢႆးၶႃႈ လွႆလႅမ် ပၢင်လူင် ပီႈၼွင်ႉတွင်ႇၵျီးၼေႃႈ ၵပ်းသိုပ်ႇတီႈလၢင်းၶိူဝ်းၶႃႈ တီႈသႅင်ႇၼၢင်းၼၢင်းလၢင်းၶိူဝ်း ဝၢၼ်ႈလူင်ပွၵ်ႉဢွၵ်ႇ ဝဵင်းလၢင်းၶိူဝ်း သဵၼ်ႈတၢင်းလၢင်းၶိူဝ်း မိူင်းပၼ်ႇ ယူႇၽၢႆႇၶႂႃမိုဝ်း မိူင်းတူၼ် မိူင်းဝႃႈ ပုင်ႇၽႃၶႅမ်ၵေႃႈ တီႈသႅင်ႇႁိူၼ်းၼွင်ႉၼၢင်းလမ် ပွၵ်ႉ 1 ၼမ်ႉႁူးသိမ်ႇ ၶဝ်ႈႁိမ်းၵျွင်းတူၼ်ႈၽိုင်ႈ တီႈမီးတူဝ်ယႂ်ႇယႂ်ႇသွင်တူဝ် ၵဵင်းတွင်း ၵႃလိ ၵူႈၼိင်း ၶူဝ်လမ် ၼွင်ၽႃၶမ်း ယူႇတီႈသႅင်ႇၵုင်ႇပေႃႈမႄႈ ၶွင်ၼွင်ႉၼၢင်းသႅင်ၼူၼ်း ႁိမ်းတၢင်းၽႄ တီႈတေၶဝ်ႈၵႂႃႇလႄႇတၢင်းၼွင်ၽႃၶမ်း ပီႈၼွင်ႉႁဝ်းၶႃႈ ၸိူဝ်းၸႃႉတၢင်းယၢၼ်းလႃႈသဵဝ်ႈ ၵပ်းသိုပ်ႇတီႈတၢင်းယၢၼ်းၶႃႈ တီႈသႅင်ႇႁိူၼ်းၼွင်ႉၼၢင်းသႅင်သူၺ်ႇ ၸၢႆးလႃႈၵျေႃႇ ပွၵ်ႉ 9 ဝၢၼ်ႈၵျွင်း သဵၼ်ႈတၢင်းၶွၵ်ႈၸၢင်ႉ ႁိမ်းၵျွင်းလူင် ဢွင်ႇမင်ႇၵလႃႇ ၼႂ်းဝဵင်းတၢင်းယၢၼ်း ဢၼ်ၼႆႉတၢင်းမိူင်းတႆးၼေႃႈ ပီႈၼွင်ႉႁဝ်းၶႃႈ မီးတၢင်းမဵတ်ႉတႃႇတြႃး ၸႃႇၵၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ်ၶႃႈ။ ၶၢႆႉတီႈယူႇတီႈၵိၼ် ဝၼ်းတီႈ 25 26 27 31 လႆႈလီၶႃႈ ပီႈၼွင်ႉႁဝ်းၶႃႈၼေႃႈ။ လူင်းၼႃးၵၢၼ်မႂ်ႇ ဝၼ်းတီႈ 22 ဝၼ်းတီႈ 25 ဝၼ်းတီႈ 26 ဝၼ်းတီႈ 27 လႆႈလီၼႃႇၶႃႈ။ တႃႇတီႈတေလူင်းၼႃးၵၢၼ်မႂ်ႇၼေႃႈ မီးတၢင်းမဵတ်ႉတႃႇတြႃး သျႄးပၼ်ၼမ်ၼမ်ၶႃႈ။ ၶႃႈႁဝ်းပေႃႈၸေးလေးပၢၼ်ၵဝ်ႇ ယွၼ်းမဵတ်ႉတႃႇမင်ႇၵလႃႇပၼ် ၵူႈၸဝ်ႈၵူႈပႃး ပီႈၼွင်ႉႁဝ်းမႄႈႁဝ်းၶႃႈ တႄႇဢဝ်ၼႆႉၵႂႃႇၼႃႈ ယူႇလီမၢၵ်ႈမီး ပီႈၸေးငိုၼ်းၶမ်းၼမ်လိူင်ႇ တိူင်ႇၵၢဝ်ႇလွင်ႈလႂ် သၼ်ႇတႃႇၵၢင်ၸႂ် ဢလူဝ်ႇၽႂ်မၼ်း တီႈလႆႈယွၼ်းသူးတွင်းတိူင်ႇ မိူဝ်ႈလႂ်ၽိတ်ႈပၢင်း ပုၵ်ႉၸေႃႇ တဵၼ်းၼၢင်းၽိူၵ်ႇဢၢင်းၶၢဝ် ၶွင်တႄႉတႄႉမႃး ၵူဝ်းၵႂၢႆႇတႆႈ ၵူမ်ႈၵွမ်ႈၼွမ်းဝႆႈယဝ်ႉၼႆၵေႃႈ ၶႅၼ်းတေႃႈႁႂ်ႈလႆႈႁူပ်ႉထူပ်းတၢင်းယူႇလီမၢၵ်ႈမီး လႆႈႁူပ်ႉထူပ်းငိုၼ်းၶမ်း ပီႈၸေးၼမ်လိူင်ႇသေလႄႈ တႄႇဢဝ်ၼႆႉၵႂႃႇၼႃႈ လႆႈၸမ်ၸေးၸိမ်တၢင်းယူႇလီမၢၵ်ႈမီး ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းသေၵမ်းၶႃႈဢေႃႈ။ မႃႉ သြႃႇမႃႉ၊ မျႃႉ သြႃႇမျႃႉ၊ မျွၵ်ႉ သြႃႇမျွၵ်ႉ၊ ထွၵ်ႉ သြႃႇထွၵ်ႉ၊ ဢွင်ႇ သြႃႇဢွင်ႇ ၵႂႃႇၵွၼ်ႇၶႃႈဢေႃႈ။ မႂ်ႇသုင်ၶႃႈ။ မွၵ်ႇလူင်ဢွၼ်ႇၽီၼိူဝ်ၽူၺ် မူၺ်ၼၢႆးတူၵ်းယမ်သႂ်ႇ ၼူၵ်ႉဢွၼ်ႇၶဝ်ႁွင်ႉမေႃပၼ်ႇ တီႈၼႂ်းႁူၺ်ႈၼႂ်းထိူၼ်ႇ ၶိင်ႇမွၵ်ႇၵူၼ်းလႅင်းၶွင်မႃး ထိုင်ၶၢဝ်းၵတ်းယၢမ်းလဵဝ် ၸႂ်